ၶဝ် တေႃႇၸွၼ်ႉတူဝ်ႇဝၢၼ်ႈ မႂ်းၸွၼ်ႉတူဝ်ႇဝၢၼ်ႈၵေႃႈ ဢွၼ်ၵၼ်မႄးတႃႈထၢင်ႇတၢင်းၶဝ် ဢူဝ်း ၶႅမ်ႉၵျၢင်ႉၵေႃႈ ယဝ်ႉယဝ်ႉ 7 ဝၼ်းမႃးၼႆႉၵေႃႈ ၽႂ်ၵေႃႈဢမ်ႇၵႂႃႇတႂ်ႈမိုဝ်းၼိူဝ်တႄႉ ၽႂ်ၵေႃႈႁႃသိုဝ်ႉ ၶဝ်ႈပိုၵ်ႇသႂ်ႇထူင်ၽိူၵ်ႇၵၼ်ၼႆႉ ပိူဝ်ႈယွၵ်ႇမႃႉ တေမႃးၶုပ်းတီႈၶဝ် ၼင်ႇႁိုဝ်တေပဵၼ်ႁေႃၶမ်းၼၼ်ႉ ၼိုင်ႈၶူဝ်းမႂ်ႇသႂ်ႇၶူဝ်းလီဝီႁူဝ်ၶႅမ်ႉ တေဝႃႈၼၢင်းယိင်းၶဝ်ၵေႃႈ ယူႇလႆႈၵႂႃႇႁဵတ်းၼၢင်းႁေႃၶမ်းၼႆလႄႈ လႆႈဢုပ်ႉဝၢၼ်ႈပိူင်မိူင်းတႃႇ 4 ပီၼႆႉ ၽႂ်ၵေႃႈတွင်းလီႁဝ်းမၼ်းဢဝ်လူးၼေႃႈ။ ပေႃးဝႃႈ မႃႉပိူၼ်ႈတေပွႆႇဢွၵ်ႇလႄႈ ပိူၼ်ႈတေပွတ်ႉမွင်းတူၼ်းၼႆႉ ၶဝ်ႁူႉလူး။ ယဝ်ႉ ၽႂ်ၵေႃႈမိူင်းလႅင်းမႃးၵိၼ်ၶဝ်ႈၼႃႈၶဝ်ႈသင်ယဝ်ႉ 7 ဝၼ်းၵေႃႈ ပီႈတႄႉၵမ်းၼႆႉ ပႂ်ႉထွမ်ႇၵေႃႈယင်း ပေႃးပႂ်ႉထွမ်ႇဝႆႉ ပိူၼ်ႈဢုပ်ႇၵၼ်ပၼ် ပႆႇပွႆႇၼေႃႈ မႃႉဢေး ပႆႇဢွၵ်ႇဝဵင်းၼေႃႈ ပႆႇၵႂႃႇၸွမ်းတၢင်းၼေႃႈ ပႆႇၵႂႃႇၶုပ်းတီႈၽႂ်ၼေႃႈ ၼင်ႇၼႆ ၶဝ်ၸဝ်ႈပွႆႇလႃႈဝႆႉၵေႃႈ ယိၼ်းဝႃႈ မိူဝ်ႈသူမ်ႇဝႃႈ မိူဝ်ႈသိုၼ်းၼႆႉ ပေႃးတၼ်းတေပွႆႇ တီႈမိူဝ်ႈၵၢင်ၶိုၼ်းၼၼ်ႉၼေႃႈ။ လုၵ်ႈတၢၼ်ႇၼၼ်ႉၼႆလႄႈ ႁႂ်ႈပေႃးသႂ်ႇၶဝ်ႈတဵမ်ၸဝ်ႉ ႁဝ်းၽိူဝ်ႇၵိၼ်ယဝ်ႉၼႃႇ မႃးပိုတ်ႇတူၺ်းၵေႃႈ ဢမ်ႇႁၼ်မႃးဝႃႈဢေႈ။ ၵမ်ႈၽွင်ႈ ၶဝ်ၸိူဝ်းၼၼ်ႉၵေႃႈ ပိူၼ်ႈယင်းပႆႇပေႃးမွင်းတူၼ်းလူင် ပိူၼ်ႈပေႃးမွင်းတူၼ်းၶမ်း ပိူၼ်ႈႁမ်ႉၵႃႈႁေႃ ပိူၼ်ႈၼႆတႄႉ လူဝ်ႇလႆႈၼိုင်ႈၶူဝ်းၼိုင်ႈလဵင်းၶႅမ်ႉၶႅမ်ႉ လူဝ်ႇလႆႈၶတ်းၸႂ်ၵျူဝ်းၵျႃး တေႃႇမႃးပႆႇမႃး ႁၢင်ႈၶိူင်ႈႁၢင်ႈၶူဝ်းၼႆၵေႃႈ ပႂ်ႉၽၵ်းတူၵိူၼ်ႇ ပႂ်ႉၽၵ်းတူၵိူၼ်ႇမၼ်း ႁႃႉၼေႃႈ သင်ႁိူၼ်းႁဝ်းၸမ်ႁေႃဢၢႆႈၼေႃႈ လႆႈၶုပ်းပၼ်တၢင်းပိူၼ်ႈထၢင်ႇ ၼႆႉၵူဝ်မႃးၶုပ်းတီႈပိူၼ်ႈၸိူဝ်းၸမ်ႁေႃဢၢႆႈၼေႃႈ ဝႃႈၼႆ။ ပေႃးထွမ်ႇလႄႈ ပေႃးသဵင်မွင်းတူၼ်းဢွၵ်ႇၵမ်းလႄႈ ပေႃးႁႃလိူၵ်ႈၼိုင်ႈၶူဝ်းလႄႈ ပေႃးၼိုင်ႈပႂ်ႉႁိုင်ၵေႃႈ ၵူဝ်သမ်ႉၵဝ်ႇၵဝ်ႇ ပေႃးမႃးမႃးၼႆၵေႃႈ ႁဝ်းလူဝ်ႇလႆႈၼိုင်ႈၼႆၵေႃႈ ႁပ်ႉၵမ်းၼိုင်ႈၼၼ်ႉဢေႃႈ ဝႃႈၼႆ။ ဢုပ်ႇၵၼ်ပႂ်ႉထၢၵ်ႈ ဢၢႆႈပိူၼ်ႈႁၢင်ႈၶိူင်ႈမႃး ဝၼ်းၼႆႉၶႅမ်ႉၼႃႇၼေႃႈ။ လူင်းမႃးၼႆၵေႃႈ ပိူၼ်ႈဢဝ်မွၵ်ႇၶွင် မွၵ်ႇၶဵဝ် မွၵ်ႇၵမ် မွၵ်ႇလိူင် မွၵ်ႇလႅင်ၼႆႉ ႁဵတ်းသွႆႈ ႁဵတ်းသွႆႈ ႁွႆႈသႂ်ႇလေႃႉၼႆၵေႃႈ ၵမ်းၼႆႉ ၸွင်ႇငိုၼ်း ၸွင်ႇၶမ်း ၸွင်ႇၽိူၵ်ႇၵၢင်ႈၼႆႉ ၼိူဝ်ၼႆႉသမ်ႉ ၵွပ်ႈၵုၵ်ႉၵႃႉ ၵႃႇသလွင်း လေႃးပွင်း ၼေႃႇၵူၺ်ႈ ၼေႃႇဢွႆႈ သႂ်ႇ လိူဝ်ၼၼ်ႉသေၼၼ်ႉ ၵႃးပၢႆပႃး ဢုပ်ႉၶူဝ်းၼႆႉ သႂ်ႇၶူဝ်းၵူၼ်းယိင်း ဢုပ်ႉၶူဝ်းၵူၼ်းၸၢႆး ဢုပ်ႉတမ်းၼိူဝ်လေႃႉ ၼိူဝ်လေႃႉၼၼ်ႉ သိုဝ်ႉၽႅၼ်ႇငိုၼ်းၽႅၼ်ႇၶမ်း သႂ်ႇပူသႂ်ႇၽႄႈ ၶႅမ်ႉယဝ်ႉ မႃးၵေႃႈမႃးမီးဝီ ၼႅပ်ႇမၼ်း ႁႂ်ႈၶႅမ်ႉၶႅမ်ႉၵုၵ်း ႁႂ်ႈလိူမ်ႈ လိူမ်ႈႁႂ်ႈငၢမ်းဝီ တင်းႁၢင်ႈဢၼ်ၼႆႉ တေၶႅမ်ႉယဝ်ႉ ၼႆၵေႃႈ ႁွႆႈပၼ်ႁိင်ႇၶိူဝ်းလီငၢမ်းငၢမ်းယဝ်ႉၼႆၵေႃႈ ၵမ်းၼၼ်ႉ ဢမႃႇလူင်ၶဝ် ပေႃးမွင်းတူၼ်းၶမ်းၶဝ် ၵႆႉႁွင်ႉတႄႉၼႃႇ ၵေႃႈ မၼ်းၸႂ်ႈသဵင်မွင်းၼႆႉ ဢူဝ်း ထွမ်ႇထွမ်ႇလူးႁၼ် ထွမ်ႇထွမ်ႇ ႁႂ်ႈပဵၼ်သဵင်မွင်း ႁိုဝ် ပဵၼ်သဵင်မွင်းလၢႆၶူဝ်းလႄႈ ဢူဝ်း ထွမ်ႇလီလူး ၸႂ်ႈ ၸႂ်ႈ လၢႆၶူဝ်း ႁဵတ်းတီႈလႂ် ႁဵတ်းၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉလႄႈ ႁဵတ်းတီႈလႂ် ႁဵတ်းတီႈလႂ် ၶူဝ်းလုၵ်ႈၶဝ်ႁိူၼ်းၶဝ်မိူဝ်းၵမ်းၼႆႉ ႁိူၼ်းၽွမ်ႉႁိူၼ်းမၼ်း သဵင်ႁူဝ်ပတ်းၼၼ်ႉ သဵင်မိူဝ်းလၢႆၶူဝ်းၶဝ်ၼႂ်းလုၵ်ႈ ၵူၵ်းၵူၵ်းၵူၵ်းၵၵ်းၵၵ်းၵမ်းၼႆႉ တၢႆလူး လၢႆၶူဝ်းၵေႃႈ လၢႆတႄႉလၢႆဝႃႈ ႁဵတ်းတေႃႇမႃး သုၺ်ႇသုၵ်ႉသၵ်ႉသၵ်ႉ ဢဝ်မႃးၼိုင်ႈ ၼိုင်ႈ ဢဝ်တင်းတိၼ်ၶိုၼ်ႈ ဢဝ်ႁူဝ်လွင်ႈၵမ်းၼႆႉ ဢၼ်ၼိုင်ႈသိၼ်ႈၵေႃႈ ၼိုင်ႈၵူၼ်းဢဝ်သမ်ႉမႆႈၼႃႇ ဢဝ်ၶႃၶိုၼ်ႈ ဢဝ်ႁူဝ်လွင်ႈ ပေႃးမၼ်းတိုတ်ႉၶိုၼ်ႈ သမ်ႉမႃးၶမ်ငၢမ်ႇၶၢင် တိုတ်ႉၶိုၼ်ႈ ဢဝ်ၶမ်ႁူဝ်ၵမ်း သဵင်တိၼ်မႃး ပေႃးမႃး ဢဝ်သဵင်ႁိဝ် ႁွတ်ႉ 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 မႃးလႄႈၼေႃႈ။ သဵင်တိၼ်မႃး သမ်ႉသၢႆႉဢွၵ်ႇမႃး ပႃႇၸွၵ်ႉ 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 မႃးဢွင်ႇ ၵူႈမႃးၼိုင်ႈသိၼ်ႈၶဝ် ႁုၼ်ႇလႅၼ်ႈလူင်းၵႂႃႇ ပႃးၼႆဝႃႈ ၽိူဝ်ႇၵႂႃႇၽႅဝ်ၵႂႃႇႁူဝ်ၵိူၼ်ႇလႄႈ ၵႂႃႇလမ်တူၺ်းဢွင်ႇ ႁူဝ်သိၼ်ႈၶဝ်ဝႆႉလူးဢွင်ႇ မႃးပိၼ်ႇၵၼ်ၼၼ်ႉၼေႃႈ ၶဝ်မႃးပိၼ်ႇသိၼ်ႈယဝ်ႉၵေႃႈ မႃးပေႃးပူၼ်ႉၵႂႃႇႁေ တဵၼ်းၶိင်းဢၼ်ၼိုင်ႈ ၵူၼ်းႁိူၼ်းၵေႃႈ ၵူၼ်းမႃးတိုတ်ႉၶၢင်လၢႆၶၢင် တိုတ်ႉၶၢင်လၢႆၶၢင် ၼိုင်ႈၵူၼ်းပႆႇယဝ်ႉ မႃးပေႃးပူၼ်ႉၵႂႃႇဢွင်ႇ ၵေႃႈမႆႈ ၽိူဝ်ႇၶိုၼ်ႈႁိူၼ်းမႃး ၽူဝ်ထၢမ်ဝႃႈ တွင်းၶုပ်ႉတီႈႁဝ်းဢႃႈ တၼ်းတူၺ်းႁဝ်းလူႇပိၼ်ႇသိၼ်ႈၼႆႉ ႁဝ်းၼိုင်ႈလူင်းၵၢင်ပိၼ်ႇၼႃႇလူး ႁဝ်းၵေႃႈၸမ်တၢင်းႁူဝ်ၶိုၼ်ႈၼၼ်ႉ တိၼ်လူင်း ၽိူဝ်ႇလမ်တူၺ်းမႃး ပုပ်ႉၵၢဝ်ယိူင်း သူၶႂ်ႈလူင်းၵႂႃႇတဵမ်ၵႆႈ ၵေႃႈၼိုင်ႈၵူၼ်းမၼ်းၸဝ်ႈၽၢႆႇမၼ်း ႁူဝ်လွင်ႈၵေႃႈ ၼႆဝႃႈ ဢဝ်တိုၼ်းမႃးၶမ်ၶႆႈၶႃၵေႃႈ တိၵ်းတိၵ်းလႄႈ မႃးၵေႃႈၼႆႉ လႆႈဢဝ်ႁိူၼ်းႁဝ်းၼႆႉတႄႉ လႆႈဢဝ်ပူၼ်ႉၵႂႃႇပူၼ်ႉႁဝ်းယဝ်ႉ ၵႂႃႇယဝ်ႉၸဵတ်းတူဝ် ၼႆဝႃႈ ၵေႃႈမႃးမၢတ်ႈၽွင်းမိူင်းၶဝ် သဵင်ပုင်ႇတွင်ႇမွင်းၶမ်းမႃး ၽိုင်ႈၽိုင်ႈ ၽိုင်ႈၽိုင်ႈ ၽိုင်ႈ ဢွၵ်ႇမႃး ဢဝ်မႃးႁဵတ်း ဢလူဝ်း ဢူဝ်း သဵင်ပီႇၶဝ်ၵေႃႈ မေႃႈမႃးဢိူဝ်ႈၼေႃႈ ဢႅတ်ႇ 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 ၵႃႈၸဝ်ႈၶုၼ်ၸႅတ်ႈ ဢႅတ်ႇ ဢႅတ်ႇ ႁဵတ်းၼၼ်ဝႃႈ ဢၢတ်ႇ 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 ၵႃႈၸဝ်ႈၶုၼ်မႅတ်ႈ ဢၢတ်ႇ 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 ၵိုၼ်းမႃးၵိုၼ်း ၵႂႃႇၸွမ်းၼႃႈမၼ်းသၢႆ ပဵၼ်သၢႆဝႆႉ ဢၢတ်ႇၵျေႃႇ သဵင်ၵွင်ပုင်ႇတွင်ႇႁဝ်း ၽိုင်ႈ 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 ၼႆဝႃႈ ၵူၺ်းၵႃႈဢမ်ႇၵႂႃႇယႃႉ ယၢဝ်းၽိုၵ်းၵႂႃႇၸႃႉၶႃႈၼႆႉ။ ဢလူဝ်း ဢူဝ်း ၸွမ်းသွင်ၽၢၵ်ႇၶၢင်ႈၼႆႉ ပဵၼ်သွင်တႅဝ်း ၸဝ်ႈလႅဝ်းၸဝ်ႈၵႂၢင်ႈ၊ ၼႂ်းၶိုင်ႈၵၢင်ၼႆႉ ပဵၼ်ၸၢင်ႉၵႃႈၼၢင်းဝႅၼ် ပဵၼ်သႅင်လၢႆလၢႆ ႁႆႈၵွင်ႁႆႈမွင်း ၼိုင်ႈၶူဝ်းမႂ်ႇသႂ်ႇၶူဝ်းလီဝီႁူဝ် လိူင်ႈၶတ်း ၵႅင်ႉဝီႁူဝ်ၶဝ်ၵႂၢႆးၼႆႉႁွင်ႉ တေၵူၼ်းၸၢႆးၶဝ် ၼိုင်ႈသိူဝ်ႈမႂ်ႇသႂ်ႇၵူၼ်းလီ ငၢမ်းၵူၼ်းႁူင်ယုင်ႈလူင် ဢွၼ်ၵၼ်ၵႂႃႇၶွင်တွင်း သၢႆၸႃႇပႃႇလူင်းပဵင်းႁူဝ်ၶဝ်ႇ မိူဝ်ႈပၢၼ်ၵဝ်ႇၵူႈပွၵ်ႈ လူင်းမိတ်ႈဢုမ်ႇၵၼ် ငၢမ်းမႃးၽၵ်းႁဵင်ၸႃ ဢႅင်ႇမႃးပႃးထႅင်ႈလႅဝ်းလူင် မိူဝ်ႈလႂ်ၶွင်သၢႆမွၵ်ႇ ဢႃႁၢၼ်လွမ်တူၺ်း သၢႆမွၵ်ႇၶၼ်ယင်ၵေႃႈ မွၵ်ႇတူမ်ႈမူၺ်းမၼ်းၼႃႇၼႃႇ။ သမ်ႉပဵၼ်သၢႆၶွင်ႇသၢႆၶဵဝ်လႄႈ မၼ်းၵဵဝ်ႇၼင်ႇၵေႃႈ ဢွၵ်ႇၵႂႃႇယဝ်ႉယဝ်ႉၵေႃႈမႆႈ မႃးၵေႃႈၵႂႃႇ ၵႂႃႇတၢင်းၶဝ်ႈ ၵဝ်ၵႂႃႇၵိဝ်ႇမိူဝ်းၵိဝ်ႇ ၵႂႃႇၵိဝ်ႇမိူဝ်းၵိဝ်ႇ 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 ၸဵမ်မူတ်း ၼႂ်းမိူင်းၽူဝ်ႇပႆႇၵိၼ်ၼေႃႈ။ ၵႂႃႇ ပေႃးၼၼ် ယႃႇ ယႃႇ ဢႃႇလိူင်ႇ ဢႃႇလႄႇ ၸဝ်ႈထမ်းမူၼ်းမၼ်းၼၼ်ႉ ၸဝ်ႈထမ်းမူၼ်းၼၼ်ႉ မႃးယဝ်ႉ။ ၵမ်းၼႆႉ ဝတ်ႉႁႃဢၢင်ႈၶဝ်ႈဝဵင်းမႃးဝႃႈ မႃးၵႂႃႇထူပ်းမၼ်းၸဝ်ႈ ၵမ်းၼႆႉ ပေႃးထူပ်းမၼ်းၵႂႃႇၶုပ်းၵၼ်ၼၼ်ႉၼႃႇ လွၵ်ႇၶုပ်းမႃးဝႃႈ ၶိတ်းတင်ႈတူႈၵႂႃႇဝႃႈ။ မၼ်းၸဝ်ႈဝႃႈ ဢလူဝ်း ၵဝ်ၼႆႉ ႁၢၵ်ႈၸႃႉ ႁၢၵ်ႈၸႃႉ မႃးႁၼ်ၵဝ်မႃး ပေႃးပဵၼ်တူႈပဵၼ်တၢမ်ႇလူင်ၵႂႃႇ ပဵၼ်ၵူၼ်းတီႈပႆၶၢၼ်ၸႂ်ၼႆၼေႃႈ ၼေႃႈ။ မၼ်းၸဝ်ႈသုတ်ႉပၢႆႈ မႃးၶိုၼ်းလုၵ်ႉၵႂႃႇၶုပ်းထႅင်ႈ ပၢႆႈထႅင်ႈၵမ်း မႃးလႅတ်ႈၶုပ်းထႅင်ႈ ဢၼ်ပၼ်ၸႂ်ယဝ်ႉ ယူႇဝႃႈၵဝ်ႁၢင်ႈၸႃႉလႄႈ မႃးပေႃးပိၼ်ႈပေႃးပွၼ်ႈၸႂ်ဝႆႉ ဢၵျွင်းမႃးၸိူဝ်းၼႆႉ တိုၼ်းသမ်ႇတိုၼ်းတွၼ်ႈၵဝ်လူင် တိုၼ်းႁၵ်ႉတိုၼ်းပႅင်း တိုၼ်းၶႂ်ႈၶူပ်းၶႂ်ႈဝႆႈၵဝ်လူင် မဵဝ်းၶွမ်ႇၸၢင်ႈလၢတ်ႈၵႂၢမ်းၵူၼ်းၵေႃႈလူင် မႃးၸိူဝ်းၼႆႉ ပေႃးၵဝ်ပၢႆႈၵႂႃႇတိၵ်းတိၵ်းလႄႈ ပိူၼ်ႈတေဝႃႈၵဝ်ယွၵ်ႇမႃးပိူၼ်ႈၵႂႃႇ ၵဝ်ၵူဝ်ပိူၼ်ႈၼမ်မတ်ႉၵဝ် ပဵၼ်ႁိုဝ်ၵေႃႈ ၵဝ်လႆႈပိုတ်ႇၸုၵ်းၶၢမ်ႇဝႆႉလႆႈ သဵင်ၵွင်သဵင်မွင်း သဵင်ပုင်ႇသဵင်ပၢတ်ႈ ပိူၼ်ႈဢွၵ်ႇမႃးၼႂ်းဝဵင်းႁုၵ်ႉႁုၵ်ႉၼႆႉ မႃးၸဵတ်းတူဝ်မႃးၶုပ်းၵၼ်ၼႆႉ တူႈႁဵတ်းၶႅမ်ႉၸႃႉလူင်းၵေႃႈ မႃးၼႃႈဢုပ်ႇၼႆႉ ယၢင်ႇၵေႃႈ ပႆႇႁတ်းတူၺ်းၵဝ်။ ပေႃးၵဝ်လႅၼ်ႈမႃးတေလူၺ်း ပေႃးမႃးလူၺ်း ပေႃးၼႆ ၵဝ်ယွၵ်ႇမႃးလႅၼ်ႈ ပေႃးတေၵူၼ်းမတ်ႉၵဝ် ပေႃးပိုတ်ႇတူၺ်းလီလူး ပဵၼ်ႁိုဝ်ပဵၼ်မႃး ၵဝ်ဢဝ်လႄႈ ပိူၼ်ႈမတ်ႉ ႁူႉၵႂႃႇ ၵူၼ်းၸၢႆးဝႃႈ ပိုတ်ႇတူၺ်းၵႂႃႇ မၼ်းဢဝ်မိုဝ်းသမ်ႉယၢင်ႈလႅင်ႈ ပိုတ်ႇယဝ်ႉထႃႈမႃး ပိူၼ်ႈသႂ်ႇတူၺ်းၶႂႃယဝ်ႉ မႃးၶုပ်းယဝ်ႉၼေႃႈ။ ၵမ်းဢမၢတ်ႈၽွင်းမိူင်းၶဝ် မႃးမူႇႁၼ်ယွင်ႈ ၺၢႆးဢိူၺ်း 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 ၺႃးၸဝ်ႈမၢၼ်ႈၶုၼ်လီ ႁၢင်ႈပေႃးမိူၼ်ၽီ တီႈႁၢင်ႈပေႃးမိူၼ်ၽီ ယၢပ်ႇၵႂႃႇၸူး ဢလူဝ်း ဢလူဝ်း ၸဝ်ႈၽူႈမီးမုၼ်ၵွႆၼမ် ၸဝ်ႈၽူႈယင်းလမ်လိူဝ်ၵႄႈ လမ်ယေး လမ်သေမဵဝ်းၽေးယႂ်းၵႃႈ တေႃႈတႄႉမီးမၢၵ်ႇတႃလိုမ်းမဵင်ႇမဵင်ႇ ၵမ်းၼႆႉ ဢဝ်ပႃးဢဝ်ၸဝ်ႈမိူဝ်းၼင်ႈၼိူဝ်ဝဵင်း ႁႂ်ႈမၼ်းဢွင်ႇဝႃႈဢွင်ႇ ၼႆဝႃႈ။ လမ်တႄႉလမ်မီးၽေးၵႃႈၼႆႉ ၶဝ်ဝႃႈ မီးမၢၵ်ႇတႃၵေႃႈ လိုမ်းမဵင်ႇမဵင်ႇၵၼ်ၼႃႇဝႃႈ တေပႃးမိူဝ်းၼင်ႈၼိူဝ်ဝဵင်း ႁႂ်ႈမၼ်းဢွင်ႇဝႃႈဢွင်ႇဝႃႈမႆႈ ၼေႃႈ ႁဝ်းၶႃႈၵေႃႈ ႁႃၸဝ်ႈႁႃၶုၼ်ၶႃႈ။ မိူဝ်ႈလဵဝ်တႄႉ မႃးၺႃးမႃးမႅၼ်ႈဢဝ်ၸဝ်ႈၼႆႉၵေႃႈ ပၢင်းဢဝ်ၸဝ်ႈမိူဝ်းၼင်ႈဝၢၼ်ႈၼင်ႈမိူင်းၶႃႈ။ ႁဝ်းၶႃႈၼႆႉ ဢမ်ႇထၢမ်ၶိူဝ်းဢူႈ ဢမ်ႇထၢမ်ၶိူဝ်းမႄႈ ဢမ်ႇထၢမ်ပီႈၼွင်ႉ ဢမ်ႇထၢမ်ၵေႃႉလႂ်ၵေႃႉၼႆႉၵေႃႉၼၼ်ႉ ဢဝ်မႃးၶုပ်းဝႆႉၶႃႈ။ မႃးၶုပ်းတေႃႇၽႂ်ၵေႃႈ ႁဝ်းၶႃႈပၢင်းၸဝ်ႈမိူဝ်းၼင်ႈဝၢၼ်ႈၼင်ႈမိူင်းႁဝ်းၶႃႈ။ ၼင်ႈႁိုင်တႄႉ ဢမ်ႇၸႂ်ႈၶႃႈ 4 ပီဝႆႉ။ ပေႃး 4 ပီလႄႈ ပေႃးၸဝ်ႈႁဵတ်းၵႂႃႇလီယူႇၼႆၵေႃႈ ၸဝ်ႈတေလႆႈသူးလႆႈလၢပ်ႈၵၼ်ၵႂႃႇ။ ၵွႆးၵႃႈ ၸူဝ်ႈယၢမ်းပႃးလႆႈ 4 ပီၼႆႉ ၸဝ်ႈဢမ်ႇလီၵေႃႈ တေလႆႈႁဵတ်းယူႇတင်း 4 ပီၶႃႈယဝ်ႉ။ ၸဝ်ႈႁဵတ်းလီၵေႃႈ တေလႆႈၼင်ႈ 4 ပီ။ ပေႃးႁဵတ်းလီလႆႈ 4 ပီ ဝၢႆးမၼ်းဢုပ်ႇၵၼ်ထႅင်ႈ ပေႃးလႆႈသီႇႁိုဝ်သီႇႁႅင်ႈ ပေႃးၸဝ်ႈဢမ်ႇႁဵတ်းလီထႅင်ႈၵေႃႈ ဢၶၢၼ်းမၼ်းတေသုတ်းၸိူင်ႉၼႆၵေႃႈ ၵွႆးလၢတ်ႈၵၼ်ၶႃႈ။ ပၢင်းၸဝ်ႈမိူဝ်းၼင်ႈဝၢၼ်ႈၼင်ႈမိူင်းၶႃႈ။ ၶိူဝ်းၶုၼ်ႁေႃၶမ်း လူးၵႂႃႇလမူတ်း ၼင်ႇမီးၽြႃးမႁႃႇတေႇဝီႇၵေႃႈ တၢႆယဝ်ႉတီႈၶႃႈ။ လိူဝ်သေၵႃးဝၢႆးၼၼ်ႉမႃးၵေႃႈ ၽူဝ်ႁမ်ႉတၢႆၸွမ်းၼႆၶႃႈၼေႃႈ။ ၸဝ်ႈလမ်မၼ်းႁဝ်းၶႃႈ လုၵ်ႈလၢၼ်မၼ်းၶဝ်လူး လုၵ်ႈတႄႉမီးၵေႃႉၼိုင်ႈၶႃႈ ၼၢင်းသဵတ်ႈၸႃႇလီႇ ဢသၢၵ်ႈ 14 ယင်းပႆႇလႆႈထိုင် 13 ၵွႆးလႄႈ မၼ်းၼၢင်းပႆႇႁတ်းဢဝ်ဝၢၼ်ႈဢဝ်မိူင်းၶႃႈ။ ၵွႆးၵႃႈ မိူဝ်ႈလဵဝ်ၼႆႉ ပၢင်းၸဝ်ႈႁဝ်း မိူဝ်းၼင်ႈဝၢၼ်ႈၼင်ႈမိူင်း ပႂ်ႉႁႂ်ႈၵႅပ်ႉၼိုင်ႈလူးၵႂႃႇတီႈၶႃႈၼေႃႈ ၸဝ်ႈႁဝ်းတီႈၶႃႈ။ လုၵ်ႈယိင်းၶုၼ်ႁေႃၶမ်း မီးယူႇႁႃႉ။ မီးၶႃႈ ပဵၼ်ၼၢင်းဢွၼ်ႇၵွႆးၶႃႈ 13 ၵွႆးၶႃႈ။ ဢေႃႈ လၢႆပီၵေႃႈ ဢေႃႈ 4 ပီဢႃႈ။ ပေႃးမၼ်းလီလူး ပေႃးမၼ်းလီတႄႉၵေႃႈ ၵွႆးဢုပ်ႇၵၼ်ထႅင်ႈၶႃႈ။ ၵႃႈၶၼ်ၼၼ်ႉ တေဢုပ်ႇပိူင်ႇၼၼ်ႉတႄႉ။ ဢေႃႈ ပေႃးမၼ်းလီလူး ပေႃးမၼ်းလီၵေႃႈ 4 ပီဝႆႉၵႃႈၼၼ်ႉၶႃႈ။ လႆႈၵေႃႈလႆႈၵႂႃႇ။ ပေႃးဝႃႈ ဢသၢၵ်ႈလုၵ်ႈယိင်း ၸဝ်ႈႁေႃၶမ်း လႆႈမႃး 17 ၼႆႉ မၼ်းတေႁဵတ်းၶုၼ်ႁေႃၶမ်းၵႂႃႇႁႃႉ။ ၼၼ်ႉတႄႉ တူၺ်းတၢင်းၼႃႈၶႃႈ ဝႃႈၵမ်းလဵဝ် ဢမ်ႇလႆႈတီႈၶႃႈၼေႃႈ ၸဝ်ႈ။ ပၢင်းၸဝ်ႈႁဝ်းမိူဝ်းၶႃႈယဝ်ႉ ဢမ်ႇထၢမ်ၸိူဝ်ႉထၢမ်ၶိူဝ်းၶႃႈယဝ်ႉ။ ၼိုင်ႈၶႃႈလႄႈ ၼိုင်ႈၶူဝ်းၶႃႈလႄႈ ၼိုင်ႈၶူဝ်းႁဝ်းၶႃႈ တၢင်ႇမႃးၼႆၶႃႈလူး။ ၸဝ်ႈႁဝ်း ဢၼ်ၼၼ်ႉ ၶႅမ်ႉၶႃႈ လမ်ၼႃႇၵေႃႈ ၼိုင်ႈဢၼ်ၶွင်ႇၼႆႉၶႃႈလႄႈ ၼိုင်ႈဢၼ်ၶဵဝ်ၸိူဝ်းၼႆႉၶႃႈလႄႈ ၼိုင်ႈဢၼ်ၶၢဝ်ၸိူဝ်းၼႆႉၶႃႈလႄႈ ၸႂ်ႈၶႃႈ။ ၵႂၢမ်းထုင်းပိူၼ်ႈဝႃႈ ၵႆႇလီပိူဝ်ႈၶူၼ် ၵူၼ်းလီပိူဝ်ႈႁၢင်ႈ ၵူၼ်းလီပိူဝ်ႈၶိူင်ႈၼႆၶႃႈလူး။ လီလူး ဢမၢတ်ႈၽွင်းမိူင်းၶဝ် ႁႂ်ႈမၼ်းၶွင်ႇၼႆၼေႃႈ။ ဢေႃႈ ပေႃးမႃးၼိုင်ႈဢၼ်ၶွင်ႇ သမ်ႉဢဝ်လမ်ၸွမ်းႁေ ပႆႁႃႉ လၢႆႈၵွၼ်ႇ။ မႃးၼိုင်ႈဢၼ်ၶၢဝ်ၵေႃႈ သမ်ႉဢဝ်လမ်ၸွမ်းႁေ ပႆ လၢႆႈထႅင်ႈ။ မႃးၼိုင်ႈဢၼ်ၶဵဝ် သမ်ႉဢဝ်လမ်ပႅတ်ႈႁေ ပႆ လၢႆႈထႅင်ႈ။ မႃးၼိုင်ႈဢၼ်လိူင်ၵေႃႈ သမ်ႉဢဝ်လမ်ႁေ မိူဝ်ႈလႂ်မိူဝ်ႈၼၼ်ႉ ဢမၢတ်ႈၽွင်းမိူင်းၶဝ်ၵေႃႈ ႁႂ်ႈဢၼ်လမ်ၼႆႉမႃး။ ဢေႃႈ ဝၢင်းတူၺ်းၶႃႈလႄႈ မႃးႁႂ်ႈဢၼ်လမ်ၼႆႉ ဢႃးလူဝ်း ၶႅမ်ႉၼႃႇ။ တူဝ်ၵေႃႈလမ် ၶူဝ်းၵေႃႈလမ် ၽိတ်း ဢေႇ ၸႂ်ႈဢီႈၼႃႇ။ ၶွင်မၼ်းၼိုင်ႈႁၢင်ႈၵေႃႈ မၼ်းတိုၼ်းလဝ်ႈ မၼ်းတိုၼ်းဢဝ်လမ်ၸွမ်းမၼ်းတိၵ်းၼႃႇ။ ဢဝ်ၶီႇမႃႉမိူဝ်းယဝ်ႉ ဢဝ်ၶီႇလေႃႉမိူဝ်းယဝ်ႉ လႆႈယဝ်ႉ လႆႈယဝ်ႉ ဝႃႈလႆႈၵွင်ႈ သဵင်ပူႇပတ်ႉ ၸီႇဝႅင်ႇပတ်ႉ သႅင်တူႇတိယႃႇ ၸႃႉၵႃႈသဵင်လုၼ်းတီးၶဝ် ဢွၼ်ၵၼ်ႁႆႈၼွင်ၶဝ်ဝဵင်းမိူဝ်းၽိုင်ႈၽိုင်ႈ ၽိုင်ႈၽိုင်ႈၼႆႉ ဢမ်ႇၸၢင်ႈၶႆႈယဝ်ႉ မႂ်းၼႃႇ။ မႄႈယိင်းၵေႃႉလႂ်မႃးႁၼ်ၵေႃႈ ပိၼ်ႈတႃႁၢႆပႅတ်ႈ၊ မႄႈယိင်းၵေႃႉလႂ်မႃးႁၼ်ၵေႃႈ ပိၼ်ႈတႃႁၢႆပႅတ်ႈ။ ဢၼ်ၶႂ်ႈႁၼ်ၼႃႇတႅၼ်းမႃးႁၼ် ပေႃးႁၼ်ၵေႃႈ ၶီႈလၼ်ႇ ယဵဝ်ႈလၼ်ႇတႅၼ်း။ မႄႈယိင်းၵေႃႉလႂ်ၵေႃႈ ႁၼ်မႃးတူၺ်း၊ ပေႃးတူၺ်းၼႆ ၽၼ်ပၢႆႈတႄႉ၊ ၵေႃႉလႂ်မႃးတူၺ်းၵေႃႈ ၽၼ်ပၢႆႈ၊ ၵေႃႉလႂ်မႃးတူၺ်းၵေႃႈ ၽၼ်ပၢႆႈ။ တေႃႈတႄႉ မီးၵူၼ်းၸၢႆးၵူၺ်း ဢၼ်မႃးၸမ်လႆႈၼႆႉ၊ မႄႈယိင်းမႃးၼႆႉ မႃးၸမ်လႆႈ။ ပၢင်းဢဝ်မၼ်းၸဝ်ႈလႄႈ ၶိုၼ်ႈမိူဝ်းၼင်ႈႁၢင်ႈၼင်ႈႁေႃတႄႉမႆႈ။ ၸႂ်ႉၸိူင်ႉၶဝ်ၼၢင်းၶဝ်မႃးႁဵတ်းၶဝ်ႈၽၵ်းလဵင်ႉ မႃးမီးၽႂ်မႃး ၸႂ်ႉၶဝ်မႃးၶႃႈၸႃႉ တိုၼ်းမီးၽႂ် ပဵၼ်ၵူၼ်းၸၢႆးလၢႆလၢႆ။ တႃႇဝႃႈလုမ်းလႃးမၼ်းၸဝ်ႈၼႆႉ ၼႃႈမႄႈယိင်းမၼ်းၸဝ်ႈ ဢမ်ႇတၼ်းႁၼ်ၼႆပွၵ်ႈ။ မၼ်းဝႃႈ ဢေႃႈ မိူင်းၼႆႉ မႄႈယိင်းတင်းမိူင်းၼႆႉ ယိၼ်းဝႃႈ မီးလုၵ်ႈယိင်းႁေႃၶမ်းဝႆႉၼႆ ပဵၼ်မိူင်းၵူၼ်းၸၢႆးလူးၼႆ။ တႃႇမႆႈၶဝ်ႁဵတ်းၽၵ်းၸိူဝ်းၼႆႉၵေႃႈ ပဵၼ်ၵူၼ်းၸၢႆးလၢႆလၢႆလူးၼႆ မႄႈယိင်းၼႆႉ ဢမ်ႇႁၼ်ဢေႃႈၼႆ။ ပႆႇဝႃႈလူးၵွၼ်ႇၼႃႇ တၢင်းသဵၼ်ႈဢၼ်လဵပ်ႈမိူဝ်းႁိမ်းႁေႃ ဢၼ်ၸဝ်ႈထမ်းမူးမိူဝ်းၼင်ႈၼၼ်ႉ မႄႈယိင်းၵေႃႉၵေႃႈ ဢမ်ႇႁတ်းၵႂႃႇ တိုၼ်းႁတ်းၵႂႃႇၵမ်းလဵဝ် ၵူဝ်ႁၼ်ၵၼ်။ ပေႃးႁၼ်ၼႆ ၽၼ်တိုၼ်းပၢႆႈၵမ်းလဵဝ်။ ဢူဝ်း ၽၼ်တိုၼ်းပၢႆႈၵမ်းလဵဝ်။ မႄႈယိင်းၵေႃႈ တိုၼ်းႁတ်းမိူဝ်းၵႂႃႇ။ မၼ်းၸဝ်ႈၵေႃႈ မႃးဢုပ်ႇဝၢၼ်ႈပိူင်မိူင်းတႄႉၵမ်းၼႆႉ။ ဢႃးလႃး ၼၢင်းသဵတ်ႈၸႃႇရီႇၵေႃႈ ႁူမ်ႈႁတ်းမိူဝ်းၵႂႃႇဢႃႈ။ ပိူၼ်ႈၵေႃႈလၢတ်ႈဝႃႈၼေႃႈ ၸဝ်ႈၼၢင်းဢိူၺ်း ၸဝ်ႈၼၢင်းယႂ်ႇမိူဝ်းတူၺ်းၶႃႈ။ ပေႃးမိူဝ်းႁၼ်ၼႃႈႁၼ်တႃ မိူဝ်ႈၼႆႉတႄႉ ပိၼ်ႈတႃႁၢႆလူင်းၵႂႃႇၵမ်းလဵဝ်ၶႃႈ။ မၼ်းပဵၼ်ၼၼ် ပေႃးမိူဝ်းႁၼ်ၶီႈလၼ်ႇယဵဝ်ႈဢွၵ်ႇၵမ်းလဵဝ်ၶႃႈ ၸဝ်ႈၼၢင်းႁဝ်း။ မၼ်းလႆႈၶႃႈ တုမ်ႇၶိုၼ်ႈၼႂ်းပေႃးပွၵ်ႈမႃးၼႆ ႁၼ်ၽိူဝ်ႇႁၼ်ၽီႁႂ်ႈ ယူႇလီတၢၼ်ႇလႂ်သေတႃႉၵေႃႈ ၵိၼ်ၶဝ်ႈဝၢၼ်ၵႂႃႇၵမ်းလဵဝ်ၶႃႈယဝ်ႉ။ ၽၼ်ပေႃးပၢႆႈၶႃႈ မၼ်းလႆႈၶႃႈၼႆ ၽွမ်ႉႁတ်းမိူဝ်းတူၺ်းၶႃႈ။ ၼၢင်းသဵတ်ႈၸႃႇရီႇၵေႃႈ ႁတ်းမိူဝ်းတႄႉၵေႃႈ မၼ်းမိူဝ်းၶုၼ်ႁေႃၶမ်း ႁင်းမၼ်းၵၼ်ၼႃႇ ၵမ်းၼႆႉ မီးဢမၢတ်ႈၽွင်းမိူင်းႁဝ်းၵေႃႈ ၵႆႉၶိုၼ်ႈမိူဝ်းၶႃႈၸႃႉ ဢဝ်ၶဝ်ႈၽၵ်းမိူဝ်းလဵင်ႉၸဝ်ႈၼႆႉၵေႃႈ ၵူၼ်းၸၢႆးလၢႆလၢႆတႄႉ ၵမ်းၼႆႉ မၼ်းၸဝ်ႈၵေႃႈယူႇ ဢုပ်ႇဝၢၼ်ႈပိူင်မိူင်းဝႆႉၼေႃႈ။ ဢူၺ်း သမ်ႉတႃႇလီဝႆႉဝႃႈ ႁိုဝ်လႅင်းလီၼႆ ပေႃးမၼ်းၸဝ်ႈမိူဝ်းၼင်ႈမိူင်း ၽုၺ်ႇဢဝ်လူး ထွင်ႇၼႆႉ ၶုၵ်းၼႆႉ ၶွၵ်ႈၵၼ်ၼႆႉ လၢင်ႉမူတ်း ၵူၼ်းယူႇၼႂ်း ပွႆႇဢွၵ်ႇသဵင်ႈသဵင်ႈ ပွႆႇဢွၵ်ႇမူတ်းမူတ်းဢႃႈ။ ဢၼ်ပိူၼ်ႈမတ်ႉဝႆႉ ၽၢၵ်ႇၵွၼ်ႇပီၵၢႆၸိူဝ်းၼၼ်ႉ မၼ်းမီးဢမူႉလိပ်းဢမူႉတၢႆၸိူဝ်းၼၼ်ႉ ဢၼ်ပိူၼ်ႈမတ်ႉဝႆႉ ၸွႆးမူႉတြႃးၸိူဝ်းၼၼ်ႉ ပေႃးဝႃႈမၼ်းၸဝ်ႈမိူဝ်းၼင်ႈဢဝ်ၼႆၵေႃႈ ပွႆႇမူတ်း ပွႆႇသိုဝ်ႈသိင်ႇၵမ်းလဵဝ် မီးဢႃႈ ၵူၼ်းထုၵ်ႇၶွၵ်ႇထုၵ်ႇၶူးၵေႃႈမီးဢႃႈ။ ၵူၺ်းၵႃႈ ၵမ်းၼႆႉ မၼ်းဢၼ်လီၼႃႇ လႆႈသမ်ႉမီးဢၼ်လႂ် ပေႃးမၢင်ၵူၼ်းၵေႃႈ မၼ်းလၵ်ႉပိူၼ်ႈၼေႃႈ မၼ်းဝူၼ်ႉၼႂ်းၸႂ်ဝႃႈ ပေႃးပိူၼ်ႈပွႆႇၵေႃႈ လႆႈၵေႃႈတေလၵ်ႉထႅင်ႈၼႆလႄႈ ပေႃးပိူၼ်ႈပွႆႇလႄႈ ၶႂ်ႈၵႂႃႇလၵ်ႉထႅင်ႈ မၼ်းတၢႆဢႃႈ ဢမ်ႇလႆႈႁႅမ် မၼ်းတၢႆၵွႆးမၼ်း ပဵၼ်တွင်ႉၵႅၼ်ႇတၢႆ ပဵၼ်မဵဝ်းမဵဝ်းလႄႈတၢႆ။ ၵူၼ်းယၢမ်ႈၵူၼ်းမေးၵၼ်လႄႈ ဢဝ်သႂ်ႇထွင်ႇဝႆႉ ပေႃးပွႆႇဢွၵ်ႇၵႂႃႇ ပေႃးၵႂႃႇႁႃၵူၼ်းမေးပိူၼ်ႈ တၢႆၵွႆးမၼ်း။ မီးယိင်းႁႃၵူၼ်းၽူဝ်ပိူၼ်ႈ တၢႆၵွႆးမၼ်း။ ဢမ်ႇတၼ်းလႆႈၵႂႃႇၵူၼ်း ပေႃးဝႃႈၵဝ်ၶႂ်ႈၵႂႃႇၵူၼ်း မၼ်းလႆႈၵႂႃႇတၢႆၵမ်းလဵဝ်။ လီၸႃႉ ၵူၼ်းၵိၼ်လဝ်ႈမဝ်းလႄႈ ၸၢင်ႈၽိတ်းပိူၼ်ႈ တၢႆၵမ်းလဵဝ်။ ပေႃးၵိၼ်လဝ်ႈမဝ်းလၢႆလၢႆ ဢမ်ႇၽိတ်းပိူၼ်ႈ ဢမ်ႇတၢႆ။ ပေႃးၵိၼ်လႄႈမဝ်း ၼွၼ်းႁူဝ်လၢႆလၢႆတႄႉ ဢမ်ႇတၢႆ။ ပေႃးၵိၼ်ၵႆၵၢတ်ႇ ႁႂ်ႈမႃးၽိတ်းၵႃႈႁိူၼ်းၵႃႈယေး ပေႃႈလုၵ်ႈပေႃႈမေး တၢႆၵမ်းလဵဝ်။ တၢႆမိူဝ်ႈမေးၸႂ်လမ်ၵမ်းလဵဝ် မီးၵူၼ်းႁႆႈ။ လီ ဝႃႈလီ။ ပေႃးဝႃႈ ဢၢင်ႈၵႂႃႇႁႃလၵ်ႉၶွင်ပိူၼ်ႈၼႆ တၢႆလႄႈ။ ၵူတ်ႉၽူဝ်ၵူတ်ႉမေးၵၼ်ၵေႃႈတၢႆ၊ ပေႃးၵႂႃႇၵိၼ်လဝ်ႈလႄႈ မႃးၽိတ်းႁိူၼ်းၽိတ်းယေး ပေႃႉလုၵ်ႈပေႃႉမေးၵေႃႈတၢႆ၊ ပေႃးဢမ်ႇပေႃႉလႄႈ ပေႃးမဝ်းလၢႆလၢႆ ၼွၼ်းၼႆၵေႃႈ ဢမ်ႇတၢႆၵေႃႈ။ ပေႃးၼွၼ်းၼႆတႄႉ ဢမ်ႇတၢႆ၊ ပေႃးပီႈၵေႃႈ လုၵ်ႉၵႂႃႇယဝ်ႉ ဢမ်ႇတၢႆ ၵိၼ်မဝ်း။ ဢႃႈ ပေႃးမႃးၽိတ်းႁိူၼ်းၽိတ်းယေး ပေႃႉလုၵ်ႈပေႃႉမေး တၢႆၵမ်းလဵဝ်။ ပေႃးမေး မိူဝ်ႈမေးမၼ်းၸဵဝ်းၸႂ်လမ် မၼ်းၸဵဝ်းတၢႆ၊ ပေႃးမေးပႆႇၸႂ်လမ် ပႆႇတၢႆ၊ ပေႃးမေးၸႂ်လမ်ၵေႃႈတၢႆဢႃႈ၊ မေးမၼ်းတေဢမ်ႇတၢႆ ၵွၼ်ႇပေႃႈတၢႆ။ ႁဵတ်းၼၼ်ၼႆ ၽႂ်ၵေႃႈ ပေႃးၵိၼ်လဝ်ႈမႃးၵေႃႈ မႃးၼွၼ်းၶူဝ်းလဵဝ် မၼ်းမေႃဢိတ်း မၼ်းၽိတ်းလုၵ်ႈ မၼ်းၽိတ်းမေး မၼ်းၽိတ်းၵၼ်။ ၵႂႃႇၵိၼ်ၼႂ်းပွႆးၵေႃႈ ၵိၼ်ႁင်းၽႂ်မၼ်းၼၼ်ႉၼႃႇ ၵိၼ်ၸႃႉ။ ပေႃးဢၢင်ႈၽိတ်းၵၼ်ၵေႃႈ ပီႈၼွင်ႉတၢႆၼႂ်းပွႆးၼႃႇ တိုၼ်းမႃးႁိူၼ်းဢႃႈ။ ဢႃး လူဝ်ႇပိူၼ်ႈၵူဝ်ၼႆဢႃႈ။ ႁႃး ၼႆၼေႃႈ မၼ်းလႆႈ မၼ်းလႆႈၼႆဝႃႈ။ ၸဝ်ႈလမ်မႃးၼင်ႈမိူင်းႁဝ်းၼႆႉ ၸဝ်ႈလမ်မႃးၼင်ႈမိူင်းၼႆႉ ၵူၼ်းလိူင်ႈၼႆႉ ႁၢႆသဵင်ႈယဝ်ႉဝႃႈ။ ၵူၼ်းၵိၼ်လဝ်ႈၽိတ်းၵၼ်ၵေႃႈဢမ်ႇမီး၊ ၵူၼ်းၵူတ်ႉၽူဝ်ၵူတ်ႉမေးၵေႃႈဢမ်ႇမီး၊ ၵူၼ်းၶႃႈၵၼ် လၵ်ႉၵၼ် ၸူၼ်ၵၼ်ၵေႃႈဢမ်ႇမီး။ ၽႂ်ဢွၵ်ႇၸႂ်ၶႂ်ႈႁဵတ်း ဝႃႈၼႆ တၢႆၵွႆးမၼ်းတိၵ်းတိၵ်း။ ဢလူဝ်း တႃႇလီလႃႈမႃး တႃႇလီလႃႈ ၵွႆးၵွႆး ပူင်ပူၼ်ႉ 4 ပီ သမ်ႉဝႃႈႁိုဝ်ၵမ်းၼႆႉ လီၵျႃႉ။ ငိုၼ်းၶမ်းတူၵ်းႁၢႆလႆႈ 4-5 ဝၼ်း ၵူၼ်းၵဵပ်းဢဝ်ၵေႃႈဢမ်ႇမီး၊ ပေႃးမီးၵူၼ်းၵဵပ်းဢဝ် ၵူၼ်းၵေႃႈႁႃထၢမ်ႁႃလႄႈၵေႃႈ ငိုၼ်းၵဝ်တူၵ်းၵႃႈၼၼ်ႈ ၶမ်းၵဝ်တူၵ်းၵႃႈၼႆႈ လႆႈၶိုၼ်းတိၵ်းတိၵ်း ဢမ်ႇႁတ်းဢဝ်ဝႆႉ။ ပေႃးဝႃႈပိူၼ်ႈလၵ်ႉဝႆႉၼႆတႄႉ ၵူၼ်းဝၢင်း ၵူၼ်းလၵ်ႉၼႆႉ တိုၼ်းတၢႆတႄႉ ဢမ်ႇလႆႈဝႃႈလၵ်ႉဢႃႈ။ ဢမ်ႇလႆႈဝႃႈဢဝ်ဢႃႈ၊ ပေႃးၵႂႃႇတူၵ်းႁၢႆတီႈၼႆႈၵေႃႈ လူဝ်ႇလၢတ်ႈဝႃႈ တူၵ်းႁၢႆ၊ ပေႃးၵဵပ်းလႆႈၵေႃႈ ပၼ်ၵဝ်ၶႃႈၶိုၼ်းၶႃႈၼႆ ပေႃးသေလၢႆၵေႃႈ ၵဝ်ၶႃႈၵဵပ်းဢဝ်ၶႃႈ ပေႃးၼႆတႄႉ လႆႈပၼ်ၶိုၼ်းဢႃႈ။ ပေႃးဝႃႈၵဝ်ၶႃႈဢမ်ႇႁၼ်ၶႃႈ တႃဝွတ်ႇၵမ်းလဵဝ်။ ဢႃး လူဝ်ႇလီၵူဝ်ၼႃႇ။ ၵမ်းလႆႈဢဝ်မူးၵႂႃႇပုတ်းဢႃႈ ပုတ်းတူၵ်းၵႂႃႇၵမ်းလဵဝ်။ ဢဝ်လူၺ်ႈ ၶၢမ်ႇလႆႈ တိုၼ်းၶၢမ်ႇလႆႈဢႃႈ 4 ပီ။ ယဝ်ႉ ၽီၵႃႇလ ၸၢင်ႈႁဵတ်းႁႂ်ႈမႃႉတၢႆၵၢႆႇၶွႆႈ ဢမ်ႇႁတ်းမႃး။ ၶွင်ၸဝ်ႈၶုၼ်ႁေႃၶမ်း ၶွင်ၸဝ်ႈလမ်ၼၼ်ႉ မၼ်းၶႅၼ်းၼႃႇ။ ၽီၵႃႇလၵေႃႈပၢႆႈ၊ ၽီဢဝ်ဝူဝ်းၵၢႆႇတၢႆၵေႃႈဢမ်ႇမီး၊ ၵႃႇလၵႆႇၵႃႇလမူဢမ်ႇမီး၊ ၽီဢမ်ႇႁတ်းမႃးဢိတ်း။ ဢၼ်ၵိူတ်ႇလႆႈ 4 ပီၼႆႉ ဝူဝ်းၵေႃႈၽႄႈ မႃႉၵေႃႈၽႄႈ ၵႂၢႆးၵေႃႈၽႄႈ ၽႄႈမူတ်း။ လုၵ်ႈဢွၼ်ႇဢၼ်ၵိူတ်ႇလႆႈ 4 ပီ ယူႇလီၵိၼ်ဝၢၼ်ထူတ်ႈ ဢမ်ႇမီးၶီႈႁႄႈ ဢမ်ႇမီးႁူဝ်ၶႆႈ ဢမ်ႇမီးလူမ်းမႆႈၶမ် ဢလူဝ်ႇယေႃးၵႃႇ တိုၼ်းမီးၼမ် ဢမ်ႇမီးယေႃးၵႃႇသင် ၼိူဝ်ႉၼင်ၽိဝ်လႅင်ဝၢင်း ဝၢင်းၸဵဝ်းၵိူတ်ႇ ၸဵဝ်းယႂ်ႇ ၸဵဝ်းၼင်ႈ ၸဵဝ်းလုၵ်ႉ ၸဵဝ်းၸုၵ်း ႁႃးလူဝ်ႇၵျႃႉတႄႉ ၵိူတ်ႇမႃးၵေႃႈ ဢမ်ႇပေႃးမေႃႁႆႈ။ ဢူဝ်း ၼႂ်း 4 ပီၼႆႉ ၽႄႈ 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 ၼႆ ဢမ်ႇၸၢင်ႈဝႃႈ ၵမ်းၼႆႉ မိူင်းပိူၼ်ႈၵျေႃႇၼႃႇယဝ်ႉ ၵျေႃႇၼႃႇယဝ်ႉ ၵမ်ႈၽွင်ႈ မႄႈႁႆႈမႄႈၼႃး။ ၵူၼ်းၼၼ်ႉ ပေႃးဝႃႈၶၢၼ်ႉၼႆၵေႃႈ ဢမ်ႇလႆႈ၊ ဢမ်ႇႁတ်းၶၢၼ်ႉ၊ ပေႃးၶၢၼ်ႉၵေႃႈတၢႆဢႃႈ၊ ဝႃႈၶၢၼ်ႉၼႆၵေႃႈတၢႆဢႃႈ၊ ဢမ်ႇလႆႈ ၶၢၼ်ႉၵေႃႈဢမ်ႇလႆႈ၊ လႆႈႁဵတ်းၵၢၼ်ၵူႈၵေႃႉ။ ၶိင်ႇလိုဝ်ႈတေလိုဝ်ႈ ၶိင်ႇယူႇတေယူႇ ၶိင်ႇႁဵတ်းတေႁဵတ်း။ ဢမ်ႇမီးၶိင်ႇယူႇလၢႆ ႁဵတ်းၵူႈႁိူၼ်း ႁဵတ်းၵူႈၵေႃႉ။ ၶႃႈၼၼ်ႉဝႃႈ ဢမ်ႇမီး လူမ်ႉလႆႈ။ ၶဝ်ဝႃႈ လႅတ်ႇမႆႈၼႃႇ ၼွၼ်းဝၼ်းဢဵၼ် ပေႃးၼွၼ်းဝၼ်းၼႃႇ မဝ်း တိုၼ်းလႆႈၼွၼ်း လၢတ်ႈၸိပ်း လၢတ်ႈၸိပ်းဢႃႈ ၼွၼ်းဝၼ်းၵေႃႈ ဢမ်ႇလႆႈပၼ်မဝ်းဢႃႈ။ ပေႃးၶႃႈၼၼ်ႉ ပၼ်တၢႆဢႃႈ ဢမ်ႇႁႅမ် မၼ်းတၢႆၵွႆးၼႃႇ မၼ်းလီၼႃႇလီဢႃႈ။ ႁဵတ်းၼၼ်ႁေယဝ်ႉ ၵမ်းၼႆႉ ႁႆႈၵေႃႈပႃး ၼႃးၵေႃႈၵၢင်ႈၼေႃႈ။ ၵၢၼ်ၼႆႉ ပိူၼ်ႈႁဵတ်းလႆႈ ၼႂ်း 4 ပီ ပဵၼ်သထေးၵူႈႁိူၼ်း ၶဝ်ႈၵႃႈၶႂ်ႈၵိၼ် ငိုၼ်းၵႃႈၶႂ်ႈၸၢႆႇ ပိူၼ်ႈမႃးသိုဝ်ႉမႃးလႅၵ်ႈ ဝၢၼ်ႈၶဝ်မိူင်းၶဝ် ဢီႈသင်ၵေႃႈ မၢၵ်ႈဝႃႈမၢၵ်ႈ ဢမ်ႇယၢၵ်ႈဢမ်ႇၽၢၼ် ၵူၼ်းႁဵတ်းၵၢၼ်ဢဝ် ၵႆႉၵႆႉၶွၼ်းၶွၼ်း ၵူၼ်းၼွၼ်းဝၼ်းလၢႆလၢႆ မီး လူဝ်ႇႁဵတ်းသူၼ်ၽၵ်းၵီႈၵေႃႈ မီးယွၼ်ႉၽၵ်းၵီႈ၊ ႁဵတ်းသူၼ်ၽၵ်းမီႇ ယွၼ်ႉမီးယွၼ်ႉၽၵ်းမီႇ၊ ႁဵတ်းသူၼ်သင်ၵေႃႈ မီးယွၼ်ႉၼၼ်ႉတႄႉ။ လူဝ်ႇၵျႃႉတႄႉ ၼႂ်း 4 ပီ သၢင်ႈၸဝ်ႈလႆႈယဝ်ႉ 18 ၵမ်းၼႆႉၼႃႇ ပဵၼ်ဝၢဝ်လူး လႆႈ 18 ၼႂ်း 4 ပီတႄႉ ၵျႃႉတႄႉ မႃၵေႃႈ မႃမေႃႁဝ်ႇ ၶူပ်းၵေႃႈ ယင်းမႃမေႃၶူပ်း၊ ၽူႈလၵ်ႉၵေႃႈ တိုၼ်းမီး၊ ၽူႈလၵ်ႉတၢင်ႇမိူင်းမႃးၵေႃႈ တိုၼ်းမႃးတၢႆဢႃႈ။ ၸူၼ်တၢင်ႇမိူင်းမႃးၵေႃႈ တိုၼ်းမႃးတၢႆဢႃႈ။ မၼ်းလႆႈ ဢူဝ်း ဝၢၼ်ႈလီမိူင်းလီၼႃႇ ၵျႃႉၼႃႇ။ ႁဵၼ်ၵေႃႈ ဢမ်ႇႁတ်းၵိၼ်ၵႆႇ၊ ပေႃးမႃးငွႆးၵႆႇ ႁဵၼ်တၢႆဢႃႈ။ ဝၢၼ်ႈလီ ဝၢၼ်ႈလီ။ ပေႃးႁႃႁဵတ်းၸီႉၵၼ်ၼႆ တၢႆတိုၵ်းၼၼ်ႉၼႃႇ၊ မၼ်းလီဢၢမ်း မၼ်းလီဢၢမ်းဢႃႈ။ မၼ်းတေယၢမ်းၼႆႉ ႁဝ်းမီးမိူဝ်ႈလဵဝ်တႄႉ မၼ်းတေတၢႆၵႃႈႁိုဝ်ႁူႉ။ ႁဵတ်းၼၼ်ယဝ်ႉ။ ၵမ်းၼႆႉ ဢမၢတ်ႈပွင်မိူင်းၶဝ် ၶိုၼ်ႈမိူဝ်းလဝ်ႈၸဝ်ႈၼၢင်းထႅင်ႈၼေႃႈ။ ၼေႃႈ တေၶႃႈ ၸဝ်ႈၼၢင်းႁဝ်းၶႃႈ ၸွမ်းၼင်ႇ ၸဝ်ႈထမ်ႇမူဝ်းဝၼ်းၼႆႉ မႃးဢုပ်ႉဝၢၼ်ႈႁဝ်းၶႃႈ မိူင်းႁဝ်းၶႃႈၵေႃႈ လႆႈ 4 ပီယဝ်ႉ၊ ပီႁဝ်းၶႃႈ လႆႈသီႇႁိုဝ်ႉသီႇႁႅင်ယဝ်ႉ။ ဝႃႈလႃႈၵေႃႈ တေပၼ်မၼ်းၸဝ်ႈဢုပ်ႉၵႂႃႇထႅင်ႈၶႃႈ၊ ဝႃႈလႃႈၵေႃႈ တေပူတ်းယႃႇထူးမုၼ်ၵၢၼ်မၼ်းလူင်းတီႈၶႃႈႁိုဝ်။ ဢၼ်ၼႆႉ ဢဝ်ၸဝ်ႈၼၢင်းႁဝ်းဝႃႈၵေႃႉလဵဝ်တီႈၶႃႈၼေႃႈ၊ ၸဝ်ႈၼၢင်းႁဝ်းတီႈၶႃႈၼေႃႈ။ ၸႂ်ႈတႄႉၸႂ်ႈယဝ်ႉ ဢမၢတ်ႈၽွင်းမိူင်းၶဝ်ဢိူၺ်း။ ၸူဝ်ႈမၼ်းလႆႈမႃးဢုပ်ႉဝၢၼ်ႈပိူင်မိူင်းႁဝ်းလႆႈယူႇၼႃႇ တင်း 4 ပီ ဢသၢၵ်ႈၵေႃႈ ပေႃးလႆႈ 17 ၼႆ။ ပီၼၼ်ႉ ဝၢၼ်ႈမိူင်းႁဝ်းၵေႃႈ ၵတ်းယဵၼ်ၼႄႈၼွၼ်းယဝ်ႉ။ ဝၢၼ်ႈဢမ်ႇၶွၼ်းမိူင်းၶဝ် မႃဢမ်ႇမေႃႁဝ်ႇ မႅဝ်းဢမ်ႇမေႃယၢႆး ၵႂၢႆးဢမ်ႇမေႃတေႃး ဝၢၼ်ႈဢမ်ႇမေႃမိူင်းဢမ်ႇသုၵ်ႉ။ ဢၼ်ၼႆႉ ပဵၼ်ၵတ်းၸႂ်ၶေႃးသၢမ်းသႃႇ။ ၵူၺ်းၵႃႈ တႃႇတေပူတ်းယႃႇထူးမုၼ်ၵၢၼ်မၼ်းၼႆႉတႄႉ ပူတ်းတႄႉပူတ်းလႆႈယူႇ၊ ၵူၺ်းၵႃႈ ဢမ်ႇပၼ်ၵျေးၸူးၼိူဝ်မၼ်းၼႆႉတႄႉ ဢမ်ႇလႆႈ၊ လႆႈတၢပ်ႈလႆႈဝူတ်ႈမၼ်းဢေႃႈ။ ၵူၺ်းၵႃႈ ၵူၼ်းၼႂ်းမိူင်းၵူၼ်းၵၢင်ၼႆႉ မီးငိုၼ်းၼမ်ၵေႃႈ ပႆႇပျေႃႇ၊ မီးၶမ်းၵွင်ၵေႃႈ ယင်းပႆႇသိူဝ်း။ ပေႃးဝႃႈသူမိူဝ်းၼႆၵေႃႈ သူမိူဝ်းႁႃဢဝ်ၼၢင်းယိင်း ၸိူဝ်းဢၼ်ႁၢင်ႈလီၽၢင်လီၼၼ်ႉ ဢဝ်မိူဝ်းဢၢပ်ႈပၼ်မၼ်းႁေၵွၼ်ႇ။ ႁႂ်ႈမၼ်းလႆႈမေး ဢမ်ႇၼၼ်ၵေႃႈ သၢမ်ၵေႃႉၸဵတ်းၵေႃႉႁေၵွၼ်ႇ။ ပေႃးမၼ်းလႆႈမေး သၢမ်ၵေႃႉၸဵတ်းၵေႃႉယဝ်ႉၼႆ ယႃႇထူးမုၼ်ၵၢၼ်ၼၼ်ႉ ႁဝ်းၸင်ႇပၼ်ႁႂ်ႈမၼ်းပဵင်းပေႃးၸႂ်လႆႈ ၶႄႉယႃႇထူးမၼ်းလူင်းႁေလႄႈ မၼ်းၶႂ်ႈႁဵတ်းၵိၼ်သင်ၵေႃႈ မၼ်းတေႁဵတ်းႁင်းမၼ်း။ ပေႃးဢမ်ႇမီးမေးၼႆ ယႃႇမိူဝ်းၵဝ်းလႃႈ ယႃႇၵဝ်းမၼ်းၼႃႇ။ ဢၼ်ၼႆႉမၼ်းလႆႈ ဢမၢတ်ႈၽွင်းမိူင်းၶဝ် သူမိူဝ်းႁွင်ႉၼၢင်းယိင်းႁေလႄႈ ထၢမ်သၽေႃး ၵၢင်ၸႂ်မႄႈယိင်းတင်းသဵင်ႈၼႃႇ။ ပၼ်မေးမၼ်းႁေၵွၼ်ႇ။ ၵူၼ်းမိူင်းၶူင်းၵၢင်ႁဝ်းၼႆႉ ငိုၼ်းၶမ်းၵေႃႈ ပေႃးထူမ်ႈႁူဝ်ၵေႃႈ ၼၢင်းယိင်းမီးၽူဝ်ၵေႃႈ ဢမ်ႇပျေႃႇ၊ ၵူၼ်းၸၢႆးမီးမေးၵေႃႈ ဢမ်ႇသႃ။ ဢုၵ်ႉၸႃႇၽၼ်ႇတႃႇၼႆႉ မီးၵႃႈယဝ်ႉ၊ ပေႃးမီးၽူဝ်ၵူပ်းမီးမေးၵူပ်း ၽူဝ်ၶူဝ်ၶူဝ်ယုမ်ႉယုမ်ႉတေႃႇၵၼ်ၼႆႉ မၼ်းပျေႃႇယူႇ။ ဢမၢတ်ႈၽွင်းမိူင်းၶဝ် သူႁႃမေးပၼ်မၼ်းႁေၵွၼ်ႇ၊ ႁဝ်းၵေႃႈႁဵတ်းၵၢၼ်ၼႆႉ။ ဢေႃႈ ႁဝ်းၶႃႈ မိူဝ်းဢုပ်ႇၵၼ် မိူဝ်းပွတ်းမႃး မိူဝ်းႁွင်ႉမႄႈယိင်းတင်းသဵင်ႈ မႃးၸူးၵၼ်ၼႂ်းလုမ်းလူင်ငၢမ်းငၢမ်း ပၼ်မၼ်းၸဝ်ႈႁူႉတူဝ်ၼၼ်ႉၼေႃႈ။ မႄႈယိင်းၸိူဝ်းမီးၽူဝ်ၸိူဝ်းၼႆႉ မႃးမႄႈႁၢင်ႉ မႃးမႄႈမၢႆႈ မႃးသၢဝ် သူတေဝႃႈႁိုဝ် ၵေႃႉလႂ်မီးသၽေႃး။ ပေႃးဝႃႈသူမိူဝ်းၶၢမ်ႇႁဵတ်းမေးၸဝ်ႈႁေႃၶမ်းလမ်ႁဝ်းၼႆႉ ပီႈၼွင်ႉႁိူၼ်းၼမ်ၵႃႈႁဝ်း လူတ်ႈသိုၵ်းသိုၵ်း၊ ပီႈၼွင်ႉမီးလၢႆႁိူၼ်း ႁဝ်းလူတ်ႈမူတ်း၊ ဢမ်ႇပၼ်လႆႈႁူႉဢမူႉသူလႃႇ၊ ၶႂ်ႈၵႂႃႇမိူဝ်ႈလႂ်ၵႂႃႇ ၶႂ်ႈမႃးမိူဝ်ႈလႂ်မႃး ၼႃးၶႂ်ႈႁဵတ်းၵႃႈႁိုဝ်ႁဵတ်း ဢမ်ႇလႆႈထၢမ်၊ ၶႂ်ႈၵႃႉၵႃႉ ၶႂ်ႈၶၢႆၶၢႆ ပီႈၼွင်ႉမီးမွၵ်ႈၵႃႈႁိုဝ်ၵေႃႈ ႁဝ်းလူတ်ႈၵၼ်ၵူႈႁိူၼ်းၵူႈႁိူၼ်း၊ ၽႂ်လႆႈၵႂႃႇ ၽႂ်လႆႈၶၢမ်ႇဢဝ်။ ၽႂ်ၶၢမ်ႇၽွင်ႈဝႃႈ ၽႂ်ဢဝ်ၸဝ်ႈၶုၼ်ႁေႃၶမ်းလမ်ၼႆႉ တႃႉတၢႆလႃႈ တႃႉႁႅမ်ပႅတ်ႈလႃႈ တႃႉထုပ်ႉပႅတ်ႈလႃႈ တႃႉယိုဝ်းပႅတ်ႈလႃႈ တႃႉၽၼ်းပႅတ်ႈလႃႈ။ ပိူၼ်ႈၸဝ်ႈဢဝ်ၼႆႉ ဝႅၼ်တူၵ်းလဝ်ႈဢႃႈ ဝႅၼ်တူၵ်းလူးဢႃႈ ဝႅၼ်တူၵ်းမုၵ်ႉၾႆး ဝႅၼ်တူၵ်းၼမ်ႉဢႃႈ တၢႆၽႅၼ်ၶေႃး သမ်ႉပေႃးပၼ်ႇလူင်းသဵင်ႈမႆႈၼေႃႈ။ ဢမ်ႇၵဵဝ်ႇၵေႃႉဢႃႈ ဢမ်ႇၵဵဝ်ႇၵေႃႉ ဢမ်ႇဢဝ်ဢႃႈ ဢမ်ႇဢဝ်။ ၽႂ်ဝႃႈတေၵႂႃႇဢဝ်ႁၼ်ၼႃႈၸဝ်ႈၵေႃႈ ၽၼ်းပၢႆႈဢႃႈ။ တႃႇၼႆႉၼေႃႈ မီးယိင်းမိူင်းႁဝ်းၼႆႉ ပေႃးဢမ်ႇၵဵဝ်ႇတႄႉ။ ၶိုၼ်းမိူဝ်းလဝ်ႈ ၸဝ်ႈၼၢင်းၶဝ်ၶိုၼ်းမႃး ၼေႃႈ လႆႈၶႃႈ ၸဝ်ႈၼၢင်းႁဝ်း ယၢပ်ႇၼႃႇႁႃႉ ယၢပ်ႇဢေႃႈ။ ႁဝ်းၶႃႈမိူဝ်းႁႃမႄႈယိင်းၼႆႉ တႃႇတေၵႂႃႇၸိူၵ်ႈမၼ်းၸဝ်ႈၼႆႉ ၵေႃႉဢဝ်တိုၼ်းမီးႁႃႉ။ ဢူဝ်း တၢၼ်ႇၼၼ်ႉၼေႃႈ တၢၼ်ႇၼၼ်ႉၼႆၶႃႈၸဝ်ႈ။ ၵွႆးၵႃႈ ဢမ်ႇၸႂ်ႈႁိုဝ် သူမိူဝ်းဢုပ်ႇတူၺ်းလူး သူမိူဝ်းဢုပ်ႇတူၺ်းလူး မိူဝ်းဢုပ်ႇတူၺ်းမၼ်းၸဝ်ႈလူး မၼ်းၸဝ်ႈတေဝႃႈႁိုဝ်မႃး။ ဢေႃႈ ႁဝ်းၶႃႈမိူဝ်းဢုပ်ႇတူၺ်းႁႃႉဝႃႈ ပတ်ႉမိူဝ်း ဢမၢတ်ႈၽွင်းမိူင်းၶဝ်မႃးလႄႈႁႃႉ။ ၼေႃႈ လႄႈၶႃႈၸဝ်ႈမႃးလႄႈႁႃႉ။ ဢလူဝ်ႇမီးသင်ဢေႃႈ။ ၵွႆးၵႃႈ ႁဝ်းၶႃႈလႆႈလူင်းလၢႆးမိုဝ်းၵၼ် မိူဝ်ႈဝၼ်းၼၼ်ႉၼၼ်ႉ ပေႃးလႆႈ 4 ပီယဝ်ႉၼႆ ယႃႇထူးမုၼ်ၵၢၼ်ၸဝ်ႈၼၼ်ႉ ထုၵ်ႇလႆႈပူတ်းႁိုဝ် ဢမ်ႇထုၵ်ႇလႆႈပူတ်းဝႃႈၼႆ။ ႁဝ်းၶႃႈၼႆႉ ပဵၼ်ၵေႃႉဢၼ်ဢုပ်ႇၵၼ်ၶႃႈယဝ်ႉ။ ၵွႆးၵႃႈ ၸဝ်ႈႁဝ်းၶႂ်ႈႁဵတ်းၸိူင်ႉႁိုဝ်လီၶႃႈၼေႃႈ။ လႆႈ 4 ပီယဝ်ႉၶႃႈလူး။ ၸဝ်ႈႁဝ်းတေၸူးၶႃႈႁႃႉ၊ ၸဝ်ႈတေသိုပ်ႇႁဵတ်းၵႂႃႇထႅင်ႈၶႃႈ ဝၢၼ်ႈမိူင်းၼႆႉ ၸဝ်ႈႁဝ်းဝႃႈႁိုဝ်ၶႃႈၼေႃႈ တၢင်ႇႁူဝ်ၼေႃႈၸဝ်ႈ။ ဢမၢတ်ႈၽွင်းမိူင်းၶဝ် ႁဝ်းၽူႈပဵၼ်ၸဝ်ႈၵေႃႈ ငဝ်ႈႁဝ်းၵေႃႈဢမ်ႇၸႂ်ႈၶုၼ် ၵၢင်ၵေႃႈဢမ်ႇၸႂ်ႈၶုၼ် ဢၼ်ႁဝ်းၼႆႉတႄႉ ပဵၼ်သၢဝ် ပဵၼ်လုၵ်ႈသၢဝ်ၵႄႇ ပေႃးမုၼ်သုၼ်ႁုၼ်မူၵ်းတဝ်ႈၼၼ်ႉၼႃႇ မေႃလႆႈၸဝ်ႈလုၵ်ႈၶုၼ်ၵေႃႈ ၵွႆးၵႃႈ မၼ်းထုၵ်ႇပဵၼ်လႄႈ မၼ်းမႃးပဵၼ်ၽွင်းယၢမ်းၵႄႈဝၢင်းၵၢင်ဝူင်ႈ ၸဝ်ႈၶုၼ်ႁေႃၶမ်းသူတၢႆလႄႈ ၼၢင်းႁေႃၶမ်းသူပႆႇယႂ်ႇၼႆၵွႆး ၼႂ်းတၢင်း 4 ပီၵွႆး။ ၵွႆးၵႃႈ ယႃႇထူးမုၼ်ၵၢၼ်ၼၼ်ႉတႄႉ သူၶႂ်ႈပူတ်းၵေႃႈပူတ်းၵႃႈ သူၶႂ်ႈၶျႃႉၵေႃႈၶျႃႉၵႃႈ ဢမၢတ်ႈၽွင်းမိူင်းၶဝ် ဢၼ်ႁဝ်းၽူႈပဵၼ်ၸဝ်ႈယွၼ်းဢဝ်တႄႉတႄႉၼႆႉ ႁဝ်းတေၼႄလၢႆးမၼ်းၼေႃႈ။ ဢေႃႈ ယွၼ်းဢဝ်ၸိုင်ၵွႆးၶႃႈ။ ၼိုင်ႈ တူၵ်းႁႂ်ႈလွၵ်းၼႃး ဢၼ်လႆႈမႄးဝႆႉၼႂ်း 4 ပီၼႆႉ ႁဝ်းၽူႈပဵၼ်ၸဝ်ႈယွၼ်းဢဝ်။ သွင် ဢမ်ႇဝႃႈ ၸၢင်ႉမႃႉ ဝူဝ်းၵႂၢႆး ၵူၼ်းၸၢႆးၵူၼ်းယိင်း ဢၼ်ၵိူတ်ႇၼႂ်း 4 ပီၼႆႉ ႁဝ်းယွၼ်းဢဝ်။ သၢမ် ငိုၼ်းၶမ်း ဢၼ်ပိူၼ်ႈၵႃႉမျၢတ်ႈၶၢႆသုၼ်ႇ ၼႂ်း 4 ပီၼႆႉ ႁဝ်းယွၼ်းဢဝ်သဵင်ႈသဵင်ႈ ႁႂ်ႈပဵၼ်ၵူၼ်းၵဝ်မူတ်း ၶွင်ၵဝ်မူတ်း။ ယဝ်ႉ လူဝ်ႇဢၼ်လႂ်ၵေႃႈ မႃးလိူင်ႇၼႂ်း 4 ပီၼႆႉ ၵႆႉလူးၼႆ။ မၼ်းၵေႃႈပဵၼ်ၼႆ မိူဝ်ႈပွၵ်ႈၸဝ်ႈၼၢင်း ဝႃႈၼႆ တီႈမၼ်းလိူဝ်ႁႅင်းယဝ်ႉၼႆ။ ႁိုဝ် ဢမၢတ်ႈၽွင်းမိူင်းၶဝ် ယၢပ်ႇဢေႃႈႁႃႉၸဝ်ႈ၊ ယၢပ်ႇႁိုဝ်ၼၼ်ႉ။ ၵူၺ်းၵႃႈ မၼ်းၸဝ်ႈယွၼ်းဢဝ်ၼႆႉ ၸၢင်ႉမႃႉ ဝူဝ်းၵႂၢႆး ၵူၼ်းၸၢႆးၵူၼ်းယိင်း ဢၼ်ၵိူတ်ႇၼႂ်း 4 ပီၼႆႉ မၼ်းယွၼ်းဢဝ်သဵင်ႈသဵင်ႈၶဝ် ႁႂ်ႈပဵၼ်ၶွင်မၼ်းၶဝ်ဝႃႈ။ သမ်ႉထႅင်ႈ တိူၵ်ႈၼႃး တိူၵ်ႈၼႃးၽႃတၢင်ႉ ဢၼ်လႆႈမႄးလႆႈတႄႇဢဝ်ၼႂ်း 4 ပီၼႆႉၵေႃႈ မၼ်းယွၼ်းဢဝ်ၶဝ်ဝႃႈ။ သမ်ႉထႅင်ႈ ငိုၼ်းၶမ်း ဢၼ်ပိူၼ်ႈၵႃႉမျၢတ်ႈၼႂ်း 4 ပီၼႆႉၵေႃႈ ယွၼ်းႁႂ်ႈပဵၼ်ၶူဝ်းၶွင်မၼ်းၶဝ်ဝႃႈၸဝ်ႈ။ ၵူၺ်းၵႃႈ ပဵၼ်ၶွင်မၼ်းသေတႃႉၵေႃႈ ၸဝ်ႈမၼ်းၵေႃႈ မၼ်းတေဢဝ်ၼၼ်ႉၶႃႈၼႃႈ။ ၸဝ်ႈမၼ်းၶိုၼ်းဢုပ်ႉၵၼ် ပိူင်ငိုၼ်းၶမ်းမၼ်းၶႃႈၼႃႈ။ ၸဝ်ႈႁႆႈၸဝ်ႈၼၢင်းၵေႃႈ ႁႂ်ႈဢုပ်ႉပိူင် ၸဝ်ႈႁႆႈၸဝ်ႈၼၢင်းမၼ်းၶိုၼ်းၼၼ်ႉၶႃႈ။ ပေႃးထၢၼ်ႇၼၼ်ႉၼႆ ပုၼ်ႈႁဝ်းမီးသင်လႃႇ၊ မီးၶႃႈၼႃႈ။ ၼႂ်း 4 ပီၼႆႉ ၶႃႈလႅၼ်ႁိူင်းပိူင်းသႂ်ၼႆႉ ဢွၼ်တၢင်းၼၼ်ႉၼႆႉ မၼ်း တေမိူဝ်းလႄႈ။ ဢေႃႈ လႅၼ်မႃး ဢဝ်ၼေႃႈ တေၶႃႈၸဝ်ႈ ႁိုဝ် ၵမ်းၸဝ်ႈၼၢင်းႁဝ်းတေမႃးၶႃႈ သတိတူဝ်လီလီၶႃႈ။ မၼ်းတေမႃးႁႅမ်ၵဝ်ဢႃႈ၊ ဢမ်ႇႁႅမ်ႁႃႉ၊ ဢမ်ႇႁႅမ်ၵေႃႈ သတိယူႇလႃႈ။ မၼ်းမေႃလၢႆးဢႃႈ၊ မေႃႁႃႉ မႄႈယိင်းႁႃႉလူင် လုၵ်ႈၸဝ်ႈႁေႃၶမ်းႁဝ်းၶႃႈ။ မႃးႁူႉၵႂၢမ်းသူဝႃႈ မႃးလႆႈလၢတ်ႈၵႂၢမ်းဢီႈၶေႃႈၼႆႉ ပေႃးၵႂႃႇပဵၼ် ၵေႃႈၶိုဝ်းၵေႃႈ ႁႂ်ႈလႆႈသတိတူဝ်ဢႃႈ။ ၵေႃႈမႃးတွၼ်းယိၼ်း တေမႃးပီႈလႃႈ တေမႃးပေႃႉဢႃႈ။ ဢေႃႈ ၵူ ဢၼ်ၼၼ်ႉတႄႉ ၸဝ်ႈယႂ်ႇၽိတ်းၸႂ်ၶဝ်လႄႈၼေႃႈ၊ ၵူၵႃးၸဝ်ႈယွႆႉ ၶဝ်ၶဝ်ဝႃႈၼႆႁႃႉၵႃႈ။ ၵူယွႆႉၵေႃႈတေမီး ဢမ်ႇယွႆႉၵေႃႈတေမီး ၵေႃႈမၼ်းၵေႃႈ မၼ်းပႆႇမႃးသူဝႃႈၼၼ်ဝႆႉ မၼ်းၵေႃႈ ပိုတ်ႇတူၺ်းလီလီတႃႉ။ ၵမ်းၼၢင်းၵေႃႈ မႃးႁၢင်ႈၶိူင်ႈႁၢင်ႈၽၢင် မၼ်းယင်းငၢမ်း ၸူးၼၢင်းလႂ်ၵေႃႈ ဢမ်ႇၵႃႈၶႃႈ၊ ၸူးၼၢင်းလႂ်ၵေႃႈ ဢမ်ႇၵႃႈၶႃႈ၊ ၸူးၼၢင်းလႂ်ၵေႃႈ ဢမ်ႇၵႃႈၶႃႈ ၼႆဝႃႈၼၼ်ၼေႃႈ။ ၸူးၼၢင်းၵႂႃႇၵွႆးၶႃႈလႃႈၼႆ။ ပေႃးၵႂႃႇၵေႃႈ တေလႆႈႁႃၶိူင်ႈႁွင်ႉၽၼ်ဝႆႉၶႃႈ ၸဝ်ႈၼၢင်းဢိူၺ်း ၼႆဝႃႈ။ ပေႃးၸဝ်ႈၼၢင်းႁွင်ႉၽၼ်ၼႆ မၼ်းတိုၼ်းၼၢဝ်ပီႈပီႈ။ မၼ်းၼၢင်းဝႃႈ ပီႈၼိုင်ႈၵေႃႈယဝ်ႉ ပဵၼ်ၵဝ်ႉၵေႃႈယၢပ်ႇ ၵေႃႈလႆႈမိူဝ်းၵႂႃႇတူၺ်းၵႂႃႇ။ ၵူၺ်းယိင်းႁၼ်ၵူၼ်းၸၢႆးတႄႉ ႁၼ်ပေႃးတၢႆတႄႉ ပေႃးႁၼ်လူး ဝႃႈၼႆလႄႈ မၼ်းၼၢင်းၵေႃႈ ပၼ်ႇၶိုၼ်ႈမိူဝ်း။ မၼ်းမိူဝ်းႁၼ်တႄႉ ၼင်ႈၵူၼ်ႇငူဝ်ႉၼွင်း မူၼ်ႈသူလမ်ၽိုတ်ႉ ၽိုတ်ႉၼိူဝ်ၵူငဝ်ႈၼႃႇ။ ၸႂ်ၼၢင်းယမ်ႉပိူင်ႈဢႄႇ ယမ်ႉသၼ်ႇယမ်ႉဝႆဢႃႈ။ တႄႉမိူၼ်ဢီႇၶဝ်ၸိူဝ်းၼၼ်ႉၼႃႇ။ ဢီႇၶဝ်ၸိူဝ်းၼၼ်ႉ ပေႃးႁၼ်ဢဝ်ပီႈတၢႆၼၼ်ႉၵေႃႈ ဝႃႈတူၺ်းလူး။ ၸႂ်ၼၢင်းၼႆႉ မၼ်းပဵၼ်သင် ယုမ်ႉယုမ်ႉ မိူဝ်းၶုပ်ႉမိူဝ်းၵၢၼ်းၵေႃႈ ၵေႃႈမႆႈၼေႃႈ ၼေႃႈ တီႈၶႃႈ။ ပီႈႁဝ်းမီးၵၢမ်ႇမႃးႁဵတ်းၶုၼ် ပီႈႁဝ်းမီးမုၼ်ႁႂ်ႈလႆႈမႃးပိူင်ႇမိူင်းလႆႈ 4 ပီ ယူႇလီၵိၼ်ဝၢၼ် ၵတ်းၸႂ်ၶေႃးသၢမ်းသၢဝ်ၶႃႈၼေႃႈ ပီႈႁဝ်းၶဝ်ၶႃႈၼေႃႈ။ လီယူႇၼႃႇဢေႃႈ။ ၼၢင်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈၶဝ်ပဵၼ်လုၵ်ႈ ၸဝ်ႈႁေႃၶမ်းမိူင်းၼႆႉ ဢၼ်ပေႃႈၶဝ်ၶႃႈ မႄႈၶဝ်ၶႃႈ သဵင်ႈၵၢမ်ႇသုတ်းဝုၼ်ႇၼႆလႄႈ ပႆႇထုၵ်ႇလႆႈႁဵတ်းၶုၼ်ၼႆလႄႈ ဢဝ်ပီႈႁဝ်းၶဝ်မႃးဢုပ်ႉပိူင်ႇဝႆႉၶႃႈဢေႃႈ။ ဢေႃႈ ပဵၼ်လုၵ်ႈၸဝ်ႈပေႃႈၸဝ်ႈမႄႈႁဝ်း ၸိူဝ်းသဵင်ႈၵၢမ်ႇသုတ်းဝုၼ်ႇၼၼ်ႉႁႃႉၼႆ။ ၸႂ်ႈၶႃႈဢေႃႈ။ လီဢႃႈ လီဢႃႈ ၸိုဝ်ႈၼၢင်းဝႃႈႁိုဝ်၊ ၸိုဝ်ႈၼၢင်းဝႃႈႁိုဝ်။ ဢေႃႈ ၼၢင်းသဵတ်ႈၸႃႇလီႇဢေႃႈ။ ဢေႃႈ ၼေႃႈ ၼေႃႈ လီ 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 လီ။ ၵွႆးၵႃႈ ပီႈႁဝ်းၶဝ် မႃးႁဵတ်းၶုၼ် 4 ပီၼႆႉ ယွၼ်းဢဝ်သူးတေႃႇလၢပ်ႈတေႃႇၸိူင်ႉၶႃႈၵေႃႈ ၶႃႈယွၼ်းႁႂ်ႈလႄႈ တွင်းပၼ်ႇထၢမ်တူၺ်းၶႃႈလူး။ ဢေႃႈ ဢမ်ႇဢဝ်ၼမ်။ ပီႈယွၼ်းဢဝ်တိုၵ်ႉႁႆႈလွၵ်းၼၢၼ်းမႄႈၼႂ်း 4 ပီ၊ ပီႈယွၼ်းဢဝ်ငိုၼ်းၶမ်းပိူၼ်ႈၵႃႉလီၼႂ်း 4 ပီ၊ ပီႈယွၼ်းဢဝ်လုၵ်ႈယိင်းလုၵ်ႈၸၢႆး ၵႂၢႆးဝူဝ်းဢုၵ်ႉၸႃႇပိတ်ႉၸေး ၵိူတ်ႇၼႂ်း 4 ပီ။ ဢၼ်ၼႆႉ ဢဝ်ယွၼ်းဢဝ်ပဵၼ်ၶွင်ၵဝ်သဵင်ႈသဵင်ႈ၊ ႁႂ်ႈမၼ်းပဵၼ်ၵူၼ်းၵဝ် ဝူဝ်းၵဝ် ၵႂၢႆးၵဝ် ၸၢင်ႉၵဝ် မႃႉၵဝ် ႁႆႈၵဝ် ၼႃးၵဝ် သဵင်ႈသဵင်ႈ။ လူၺ်ႈၼၼ်ႉ ဢၼ်ႁဵတ်းဢွၼ်တၢင်းၼၼ်ႉတႄႉ ပီႈဢမ်ႇဢဝ်ႁႂ်ႈမဵဝ်း ပီႈဢမ်ႇဢဝ်ႁႂ်ႈမဵဝ်း၊ ဝူဝ်းၵိူတ်ႇဢွၼ်တၢင်းၵေႃႈဢမ်ႇဢဝ်၊ ၵႂၢႆးၵိူတ်ႇဢွၼ်တၢင်းၼၼ်ႉၵေႃႈဢမ်ႇဢဝ်၊ တိုၵ်ႉႁႆႈလွၵ်းၼႃး ဢၼ်သူလႆႈမႄးဝႆႉ တႄႇဝႆႉဢွၼ်တၢင်းၼၼ်ႉၵေႃႈ တိုၼ်းဢဝ်၊ ဢဝ်ၼႂ်းလၵ်းထၢၵ်ႈၵဝ် 4 ပီၼႆႉၵွႆး။ ဢူဝ်း ပေႃးပီႈဢဝ်ၵႂႃႇၼႂ်း 4 ပီၼႆႉၵေႃႈ ၸၢင်ႈၵိုတ်းထၢင်ႇၶႃႈ၊ ပႃႈလင်မၼ်း လႅဝ်ၵေႃႈလႅဝ် ဢၼ်လူႉၵေႃႈလူႉၶႃႈယိူင်ႈ။ ၼႂ်းဢလၵ်းထၢၵ်ႈပီႈဢဝ်ၶဝ်ၼႆႉၵွႆးၶႃႈလူး၊ ဢၼ်တႄႇဝႆႉမႄးဝႆႉတႄႉ ၶႅမ်ႉၼႃႇၼႆႉ၊ ဢၼ်လီလူလီတူၺ်းလႆႈ ၸရိူၼ်းၵူႈႁိူၼ်းၵူႈယေး ပဵၼ်သထေးၵူႈၵေႃႉၵူႈၵေႃႉၼႆႉ ပဵၼ်ၼႂ်းလၵ်းထၢၵ်ႈၼႂ်းမိုဝ်းပီႈဢဝ်ၶဝ် 4 ပီၼႆႉၶႃႈဢေႃႈ။ ၼႆႁိုဝ်ၶႃႈလႃႇ ဝူၼ်ႉတေႃႇၼွႆႉၶႃႈလူး။ ၵွႆးၵႃႈ ၸၢႆးဢိူၺ်း ၼၼ်ႉ ၼႂ်း 4 ပီၼႆႉ ပေႃးပီႈဢဝ်ၵႂႃႇမူတ်းမူတ်း ၸၢင်ႈႁိုဝ်ၶႃႈလႃႇ။ ၸၢႆးဢိူၺ်းလႃႇ ဢဝ် ႁဝ်း ပေႃးမႅၼ်ႈဢဝ်ၵျေးၸူးၼၼ်ႉ မၼ်းတေမီးလႃႇ။ ဢၼ်ၼႆႉ ၽူႈလၵ်ႉၵူၼ်းၸူၼ်ၵေႃႈ ႁၢႆယဝ်ႉလူး၊ ဢီႈသင်ၵေႃႈ ႁၢႆမူတ်းလူး။ ဢေႃႈ ႁၢႆတႄႉၶႃႈယဝ်ႉ။ ၵွႆးၵႃႈ ၼင်ႇႁိုဝ်လႄႈ ထိူၼ်ႇယႃႇႁႂ်ႈလႆႈ ယႃႇထိူၼ်ႇယႃႇႁႂ်ႈလႅဝ် ပၢင်တၢႆးႁႂ်ႈလႆႈၼႆႉ တေဝူၼ်ႉၸိူင်ႉႁိုဝ်ၶႃႈလႃႇပီႈ။ ၼၼ်ႉတႄႉ ၼၢင်းယႃႇပေၸႂ်လမ်ၼေႃႈ၊ လၢတ်ႈၼမ်ၵေႃႈႁဵတ်းႁႂ်ႈသူပ်းပိုတ်ႇ လၢတ်ႈၼမ်ၵေႃႈႁဵတ်းႁႂ်ႈလႂ်ၵေႃႈ မၼ်းယဝ်ႉႁႂ်ႈလၢတ်ႈ လၢတ်ႈဝႆႉၶႅၼ်းႁႂ်ႈဝႆႉလၢတ်ႈ ပေႃးႁၢႆႉၼႃႇယူႇ။ ၸဝ်ႈမဵဝ်းမၼ်းၶႃႈယဝ်ႉ ၸဝ်ႈၼၢင်းႁဝ်း ၸဝ်ႈၼၢင်းႁဝ်း လဝ်ႈဝႃႈလဝ်ႈ ပၢင်ႇသိုင်ႁိုင် ၼႃႈပေႃးတၼ်းၶမ်းသုၵ်ႈ မၼ်းၼၼ်ႉပဵၼ်ၵူၼ်းႁၢင်ႈၸႃႉႁၢင်ႈၸႃႉ သမ်ႉလႆႈမႃးသွၼ်ႉတေႃႇၼႃႈၼၢင်းပိူၼ်ႈဝႃႈၶႃႈယူႇ၊ ပိူၼ်ႈၸီႉမိုဝ်းတမ်ၵွင်ႈၵေႃႈၶႃႈယူႇ။ ဢမၢတ်ႈၽွင်းမိူင်းၶဝ် ဝႃႈႁိုဝ်ၵေႃႈယဝ်ႉဝႃႈ ဢဝ်တၢႆၼၼ်ႉပဵၼ်ၽင်လႃႈ၊ ဢဝ်ၵူၼ်းႁၢင်ႈၸႃႉၼႆႉၵေႃႈ ပွင်တၢႆၵွင်ၽၢတ်ႇႁဝ်း၊ ဢဝ်ၵူၼ်းလဝ်ႈၼႆႉၵေႃႈ ပေႃးႁဝ်းတၢႆၶဝ်သမ်ႉၽၢတ်ႇၶဝ်၊ ဢဝ်ၵူၼ်းလဝ်ႈၼင်ႇၵၼ် ပေႃးၶဝ်တၢႆလႄႈ ႁဝ်းၵေႃႈသေလၢႆၶဝ် ႁႂ်ႈႁွင်ႉႁႆႈႁႆႈၵူၺ်းဢႃႈ။ ဢဝ်ၵူၼ်းႁၢင်ႈၸႃႉ ပေႃးၶဝ်တၢႆတၢင်းႁဝ်းလႆႈလီ ႁဝ်းဢမ်ႇပေႃးသေလၢႆ။ ပေႃးႁဝ်းတၢႆတၢင်းၶဝ်လႆႈ ၶဝ်လႆႈသေလၢႆႁဝ်း၊ ပေႃးဢဝ်ၵူၼ်းလဝ်ႈၼႆႉ ပေႃးၶဝ်တၢႆ ႁဝ်းသေလၢႆၶဝ်ၼႃႇ။ ၸႂ်ႈႁိုဝ် ဢဝ်ၵူၼ်းႁၢင်ႈၸႃႉၼႆႉယဝ်ႉ ၸႂ်ၸႂ်သၢၵ်ႈသႃႇ ပေႉ မၼ်းပေႉတူဝ်ယူႇ မၼ်းပေႉႁၢင်ႈ။ ႁဝ်းၵႂႃႇယူႇ မၼ်းၵႂႃႇယူႇၵႃႈလႂ်ၵေႃႈ ႁဝ်းလိုမ်းၸႂ်။ ၵူၼ်းလဝ်ႈတေႃႇၵူၼ်းလဝ်ႈ ႁူမ်ႈၵူဝ်ပိူၼ်ႈၵဝ်း မၼ်းပဵၼ်ၼၼ်ၵေႃႈ ၸႂ်ႈႁိုဝ် ဢဝ်ၵူၼ်းႁၢင်ႈၸႃႉၼႆႉ ဢမၢတ်ႈၽွင်းမိူင်းၶဝ်။ ဢေႃႈ ၸဝ်ႈၼၢင်းၵေႃႈ ပေႉၸႂ်ဝႃႈၼၼ်ၼေႃႈ။ ဢူဝ်း ပေႉၸႂ်။ လၢႆဝၼ်းႁႃလႆႈသွင်ႇမင်ႇၵလႃႇ။ လိူဝ်လႆႈ 7 ဝၼ်း သၢင်ႈဢဝ်မိင်ႈဝႆႉလႃႈ။ ပေႃး 7 ဝၼ်းမႃးတႄႉ သွင်ႇမင်ႇၵလႃႇၵမ်းလဵဝ်ဢႃႈ။ ဢေႃႈ လီၶႃႈ လီၶႃႈ။ ၸူမ်းၶႃႈဢႃႈ။ ႁဝ်းၶႃႈၼၢင်း ႁဝ်းၶႃႈလႆႈဢဝ်ၵႂၢမ်းၸဝ်ႈၼၢင်းႁဝ်းဝႃႈ ႁဝ်းၶႃႈတႄႉ ဢမ်ႇၽွင်းလိူဝ်လၢတ်ႈလႆႈၶႃႈ၊ ဢမ်ႇၽွင်းလိူဝ်လွတ်ႈလႆႈၶႃႈ။ ၸဝ်ႈၼၢင်းဢဝ်ဢၼ်လႂ်ဢဝ်ဝႃႈၼၼ်ႉၼႃႇ။ ဢမၢတ်ႈၽွင်းမိူင်းႁဵတ်းလိၵ်ႈသၢင်ႈၼႃႇမႃး လိူဝ်ၼႂ်း 7 ဝၼ်း တေလႆႈမႃးႁဵတ်းၵိၼ်ၶႅၵ်ႇဝႅၵ်ႇငၢၼ်း ၵိၼ်ၶႅၵ်ႇဝႅၵ်ႇလိူဝ်ႈ ၸဝ်ႈၼၢင်းႁဝ်းလႄႈတင်း ၸဝ်ႈႁေႃၶမ်း ၸဝ်ႈႁေႃၶမ်းလမ် ၸဝ်ႈထမ်းမူး တေလႆႈႁႅၼ်းၶူဝ်းသွၼ်ႉႁႃၵၼ် ဢွၼ်ၵၼ်မႃးလူမႃးတူၺ်း မႃးပၼ်ဢဵၼ်ပၼ်ႁႅင်း။ ဢႃးလူဝ်း ၽႂ်ၵေႃႈဝႃႈ မွင်းထိုင် 7 ဝၼ်းဢႃႈ ဢၢႆႈၵေႃႈၶႂ်ႈမိူဝ်းႁၼ်ၼႃႈ မင်ႇၵလႃႇၼႆႉ ပဵၼ်ႁိုဝ်လူင်ဝႆႉ။ ဢႃးလူဝ်း မိူဝ်ႈမတ်ႉမႆႈတိၼ်မႆႈမိုဝ်းၼႃႇ ၶႂ်ႈႁၼ်ၼႃႈ မိူဝ်ႈၶဝ်ၵိၼ်ၶဝ်ႈလူၺ်ႈၵၼ် ၶႂ်ႈႁၼ်ၼႃႈ ၶႂ်ႈမိူဝ်းၼႃႈၼေႃႈ။ ဢႃးလူဝ်း ၵူၼ်းၶႂ်ႈမႃးၼႃႈ ၵူၼ်းၸၢႆး မီးယိင်းလႄႈ မိူဝ်းတႄႉ ပေႃးမိူဝ်းၵေႃႈ ပေႃးႁၼ်ၵေႃႈ ၵူဝ်ၽၼ်းပၢႆႈၼႃႇ။ ၵမ်ႈၽွင်ႈဝႃႈ ဢမ်ႇလူဝ်ႇပၼ်ပၢႆႈ မတ်ႉဝႆႉႁဵင်မိူဝ်း ပေႃးတေမိူဝ်းၸႂ်ႉဢူႈ မတ်ႉဝႆႉႁဵင်ၵဝ်တႄႉ ၽၼ်ၵဝ် ၸဝ်ႈမႄႈႁွင်ႉၽၼ်ဢႃႈ မႃး လူဝ်ႇဝႃႈ ဢီႈႁႃးတႄႉ ႁႃးလႆႈမိူဝ်းတူၺ်းမႃး ပေႃးတေမိူဝ်းဢၼ်ႁွင်ႉၽၼ်ၶွင်ၵႂႃႇမိူဝ်းလူင်းၶဝ်တႄႉ မတ်ႉဝႆႉႁဵင်ၵႂႃႇမိူဝ်း ဢႃး လူဝ်း ဢူဝ်း ၵူၼ်းၶႂ်ႈမႃးၼႃႇ လႆႈသီႇၶိုၼ်း ႁႃႈၶိုၼ်း ပေႃးလႆႈမႃးႁႃႈၶိုၼ်းၼေႃႈ ၸဝ်ႈထမ်းမူးၼႆႉ ဢူမ်ၼၢင်းသႅင်ဢေႇ မိူဝ်ႈလဵၼ်ႈၼၢင်းၵမ်းၼႆႉ သုတ်းတွင်းဝႃႈ ပေႃးပႃႇရမီႇၵဝ်ၸီႉ သင်ႇၶီႇၸီႉ ပေႃးၼႆၸိုင် ႁႂ်ႈၵဝ်လွၵ်ႈၶၢပ်ႈၵဝ်ၶိုၼ်းၼႆႉ ပေႃးၵဝ်လူဝ်ႇႁိုင်ႁၢင်ႈၸႃႉ ႁိုင်ႁၢင်ႈၸႃႉၶိုၼ်း သႅင်ၸဝ်ႈၵျေးၸူးၸွႆႈၵဝ်ၵမ်းၶႃႈၼႆႉ ဢူမ်သႅင်ႁႂ်ႈသုတ်းတွင်းၼႆၵေႃႈ လွၵ်ႈၶၢပ်ႈဢွၵ်ႇမိူၼ်ၶီႈၵျႃး လဝ်ႈလဝ်ႈ ၵမ်းၼႆႉ မိူဝ်းတွႆႇၽၵ်းတူၼွင်ႉ တွင်ႉတွင်ႉတွင်ႉၼႆႉ ၵမ်းၼႆႉ ၼၢင်းၶဝ်ငွၵ်ႈတူၺ်းဢႃႈ။ ဢေႃႈ ၽႂ်ၶႃႈ။ ႁဝ်းၶႂ်ႈမိူဝ်းလႄႇၸဝ်ႈၼၢင်းသူ။ ဢေႃႈ ၸဝ်ႈယူႇလႂ်ၶႃႈ။ ႁဝ်းပဵၼ်ၶုၼ်ႁေႃၶမ်းမိူင်းၵႆ။ ဢေႃႈ ႁဝ်းၶႃႈမိူဝ်းထၢမ်လႄႈ ၸဝ်ႈၼၢင်းၶႃႈလႄႈၼႆ။ ၶုၼ်ႁေႃၶမ်းလုၵ်ႉမႃး ၸဝ်ႈၼၢင်း ၸဝ်ႈၼၢင်းၼႆႁိုဝ် ၼႆဝႃႈ။ ပီႈႁေႃၶမ်းမိူင်းၵႆ ၸၢင်ႈၸႂ်ပႆမႃးလႄႇ ၸဝ်ႈၼၢင်းၶႃႈဝႃႈ ၶမ်းၼႆႉ ဢလူဝ်း ၼႃႈၽူႈသၢင်ဝၢင်း ၶႅမ်ႉၶႅမ်ႉ ၸဝ်ႈၼၢင်းဢိူၺ်း။ မႃးတွႆႇၽၵ်းတူႁဝ်းၶႃႈတူၺ်း ၵမ်းမိူဝ်ႈတႃဝႃႈလၢႆး ၵူၼ်းၸၢႆးၵၼ်ၵေႃႈ မိူၼ်ၵၼ်ၼႆႉ ပိူၼ်ႈလႆႈလဝ်ႈတႄႉ။ ၶႂ်ႈမႃးလႄႇၸဝ်ႈၼၢင်းၼေႃႈ လႆႈၽုၺ်ႇပၼ်တၢင်းၶဝ်ႈမႃးၶႃႈႁိုဝ်။ ၽုၺ်ႇၵေႃႈၽုၺ်ႇလူးၵၼ်လႄႈ ပၵ်းပိူင်မႃးၵႆ ပေႃးၸဝ်ႈမႃးဢုပ်ႇမႃးၵဝ်း ၸဝ်ႈၼၢင်းႁဝ်းၼႆႉ ၸႂ်ပိူင်ႈယူႇ။ ဢၼ်လႆႈလၢတ်ႈဝႆႉဝႃႈ မိူဝ်ႈသိုၼ်းတႄႉ ယုမ်ႇပဵၼ်ၼႆယူႇ ၸဝ်ႈၼၢင်း ႁၢင်ႈမၼ်းၵႂႃႇၵၼ်ၼႃႇ။ ၵွၼ်ႇၸဝ်ႈၼၢင်းႁဝ်းၵႂႃႇလၢတ်ႈဝႆႉ ႁဝ်းၶႃႈယင်းဢမ်ႇႁတ်းတူၺ်း ၵေႃႉၼႆႉတႄႉ ၼမ်ထူၼ်ႈဢေႃႈ ၸဝ်ႈၼၢင်း။ တၢင်းၼၼ်ႉတႄႉၵေႃႈ မီးတီႈသုပ်းလႄႈ ၵႂၢမ်းဝႆႉ ဢီႈၶဝ် ဢီႈၶဝ် ပွႆႇၶဝ်မႃးတူၺ်းၵႂႃႇ။ ၶဝ်ၵေႃႈ ၽုၺ်ႇၽၵ်းတူ ၵလၵ်ႉၵၵ်ႉၵိၵ်ႉၵွၼ်ႇမၼ်းၵေႃႈ ဢေႃႈ ၶဝ်ႈမႃးၶႃႈ။ ၵျႃႉၶဝ်မိူဝ်းတႄႉ ဢၢႆလူး ၸိူင်ႉၼင်ႇၶဝ်တူၺ်းလႄႈတႄႉ ၶဝ်ၸွမ်းတူၺ်း မိူဝ်းၸွမ်းတူၺ်း ၶဝ်ၸွမ်းတူၺ်း မိူဝ်းၸွမ်းတူၺ်းလႄႈတႄႉ လူဝ်ႇၵဝ်ၽွင်ႈ ၶူပ်းသီႇသူပ်း ပေႃးၶႂ်ႈၶၢတ်ႇလႆႈ ယင်းဢမ်ႇႁူႉတူဝ်ၼႃႇ။ ဢူဝ်း လဝ်ႈတႄႉလဝ်ႈဝႃႈ ၼၢင်းၵေႃႈ ၵေႃႇၸေႃးတၢၼ်ႈသေလႄႈ မႃးသိုပ်ႇပၼ်မၼ်း ဢႅပ်ႇပူႇလႅၼ်ယႃႈ မႃးၶျႃႉဝႆႉပၼ်မၼ်း ၼေႃႈ ၼမ်ႉၼင်ႇၸိမ်းၼဵင်ႈၶူမ်ဢႃႈ မႃးႁဵတ်းဝႆႉပၼ်မၼ်း သေၸေႉၸူႇၸူႇ မၼ်းၶိုၼ်ႈမႃးၼင်ႈ ၼၢင်းၵေႃႈ မႃးၶႃႈၸႃႉမၼ်းဢႃႈ။ ဢေႃႈ ပီႈၶုၼ်ႁေႃၶမ်းမိူင်းၵႆႁဝ်းၶဝ် ယူႇဝၢၼ်ႈလႂ်မိူင်းလႂ်ၶႃႈ။ ဢေႃႈ ယူႇလႅၼ်ပႅၼ်ပိုၼ်ႉမိူင်း ယူႇဝၢၼ်ႈၵႆမိူင်းယၢဝ်းပုၼ်ႉ ၼၢင်းၼွင်ႉဢိူၺ်း။ ဢေႃႈ ၽႅဝ်မႃးၼႂ်းဝၢၼ်ႈႁဝ်းမိူင်းႁဝ်းၶႃႈၼႆႉ လၢႆလၢႆဝၼ်း လၢႆလၢႆလိူၼ် လၢႆလၢႆပီယဝ်ႉၶႃႈ။ ဢေႃႈ ႁႃမႃးမိူဝ်ႈဝႃးဝႆႉ။ ဢေႃႈ မႃးၶၢႆၵႃႉၶႃႈ။ ၵႃႈၵႃႈၵႃႈၵူႈမဵဝ်း ၶူဝ်းၵေႃႈပႃး ယင်းၵေႃႈပႃး ၶႃႈၼႆႉ ပၢင်ႇလူင်တူင်ႈၼႃးၼိူဝ်ပုၼ်ႉၼႆႉ။ ဢေႃႈ ၶၢတ်ႇသဵင်ႈယဝ်ႉၶႃႈယဝ်ႉ။ ဢၼ်ၶၢတ်ႇၵေႃႈမီး ဢၼ်ၶၢတ်ႇၵေႃႈမီး မၼ်းထုၵ်ႇၸႂ်ပီႈၼွင်ႉၵူႈၵေႃႉၵေႃႈလူးၼေႃႈ။ ၸႂ်ႈၶႃႈဢေႃႈ။ ပီႈၼွင်ႉမိူင်းႁဝ်းၶႃႈၼႆႉတႄႉ ပေႃးဝႃႈၶၢႆပေႃးတႄႉ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ၶဝ်ဢဝ်ၶႃႈဢေႃႈ။ ပေႃးဝႃႈၶၢႆၵႃႈတႄႉ ၽွမ်ႉဝၢင်းလီတၢၼ်ႇလႂ်ၵေႃႈ ၶဝ်ဢမ်ႇၶျူးၵျိူဝ်းၶႃႈ။ ပီႈႁဝ်းၶဝ်ၶႂ်ႈလူဝ်ႇၶၢႆပေႃးဢေႃႈ။ ပီႈၼွင်ႉမိူင်းၼႆႉ ပေႃးၶၢႆပေႃးၼႆ ၶဝ်ဢဝ်ၼေႃႈ။ ဢဝ်ဢေႃႈ ဢဝ်ဢေႃႈ။ မိူင်းၼႆႉ မိူင်းပေႃးၶႃႈလူင် ပီႈဢိူၺ်း၊ ပေႃးမၼ်းပေႃးယဝ်ႉ ပေႃးၼႆတႄႉ ၽႂ်ၵေႃႈဢဝ်ဢေႃႈ။ ဢေႃႈ ၼေႃႈ။ ပေႃးမႃးၶၢႆၶူဝ်းပေႃးတႄႉ ပီႈၼွင်ႉမိူင်းၼႆႉ တေဢဝ်ၼေႃႈ။ ပေႃးမႃးၶၢႆၸဝ်ႈပေႃးတႄႉ ပီႈၼွင်ႉမိူင်းၼႆႉ မီးၽႂ်ဢဝ်ဢေႈ။ ဢေႃႈ ဢလင်ၵမ်ႉၵေႃႉၼေႃႈပီႈ၊ ၶၢႆပေႃးတၢၼ်ႇလႂ်သေတႃႉၵေႃႈ ပေႃးမီးယဝ်ႉၼၼ်ႉတႄႉ ဢမ်ႇဢဝ်ၶႃႈယဝ်ႉ၊ ပေႃးပႆႇမီးတႄႉ တေဢဝ်ၶႃႈၵႃႈ။ ၶၢႆၶူဝ်းပေႃးၵေႃႈ ပေႃးပိူၼ်ႈမီးယဝ်ႉတႄႉ တေဢမ်ႇဢဝ်ၶႃႈ။ ၶၢႆပႃးၸဝ်ႈပေႃးၵေႃႈ ပေႃးပိူၼ်ႈမီးယဝ်ႉတႄႉ တေဢမ်ႇဢဝ်ၶႃႈယဝ်ႉပီႈ။ ဢေႃႈ ၼၢင်းၶဝ်လူး မိူဝ်ႈလဵဝ်ၼႆႉ ပဵၼ်တူလႅတ်ႈၶိုၼ်းယဝ်ႉ ဢမ်ႇၸႂ်ႈႁႃႉ။ ဢေႃႈ မိူဝ်ႈလဵဝ်တႄႉ ပဵၼ်တူလႅတ်ႈၶိုၼ်းယဝ်ႉၶႃႈပီႈဢိူၺ်း။ ပေႃးထႅဝ်မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ ဢမ်ႇလႅပ်ႈ ဢမ်ႇလႅပ်ႈ ဢမ်ႇလႅဝ်ယဝ်ႉၶႃႈယဝ်ႉ။ ၼမ်ႉၵေႃႈၸမ်တဝ်ႈ ၶဝ်ႈၵေႃႈၸမ်ယၢပ်ႇ ၵေႃႉၶႅပ်ႇၶၢင်ႈဝၼ်းၶိုၼ်းၵေႃႈ ထိုင်ၶႃႈယဝ်ႉ။ မိူဝ်ႈႁိုဝ်းဝႆႉၶႃႈယဝ်ႉ။ ႁႃးၶိုၼ်းၶမ်ႈၼႆႉ ႁူၵ်းၶိုၼ်းၶမ်ႈၽုၵ်ႈၵေႃႈၶႃႈလူး။ ဢေႃႈ ၼမ်ႉၸမ်တဝ်ႈ ၶဝ်ႈၸမ်ဢႅပ်ႇ တေၶႅပ်ႇၶၢင်ႈ လုၵ်ႈၶုၼ်ႁေႃၶမ်းမိူင်းလႂ်လႃႇဢေႈ။ ဢေႃႈ ဢၼ်တီႈ ဢဝ်ၵႆၶႃႈ ပီႈဢိူၺ်း၊ ဢဝ်ၵႆၶၼ်ႈပႆၵႂႃႇ ၶၼ်ႈဢၼ်တိၼ်ၵူဝ်ႈ ၶၼ်ႈဢၼ်သိၼ်ႈၵူမ်ႈ၊ ၶီႇၸၢင်ႉၵႂႃႇၵေႃႈ ၼၢင်းၶၼ်ႈၶီႇၸၢင်ႉ၊ ၶီႇမႃႉၵေႃႈ ၼၢင်းၶၼ်ႈၶီႇမႃႉၶႃႈ။ ပိူၼ်ႈမႃးၶိုၼ်ႈၶူၺ်ႁဝ်းၵေႃႈ ပိူၼ်ႈတေဢမ်ႇပဵၼ်လႆႈ ၶၢဝ်းတၢင်းၵႆၶႃႈၼေႃႈ။ ပေႃးပၼ်ၶီႇမႃႉပႆၵေႃႈ တိၼ်မႃႉၶတ်း၊ ၶီႇၸၢင်ႉပႆၵေႃႈ တိၼ်ၸၢင်ႉၵူၼ်ႈ။ ဝူၼ်ႉၸိူင်ႉၼႆလႄႈ ၵေႃႈၵႅၵ်ႉၼွၵ်ႈၼႅၵ်ႈ ဢဝ်ႁိမ်းႁဝ်းၶႃႈၼႆဝႆႉဢေႃႈ။ ဢဝ်ၵေႃႉလႂ်လႃႇၼၼ်ႉ။ ဢဝ်ပီႈၶုၼ်ႁေႃၶမ်း ဢၢႆႈလမ် ဢၼ်မႃးဢုပ်ႉမိူင်း 4 ပီၼႆႉၶႃႈဢေႃႈ။ ဢေႃႈ ဢၢႆႈလမ် ဢၢႆႈလမ်ထမူင်းႁႃႉ။ ၸႂ်ႈဢေႃႈ။ ဢၢႆႈၼိုင်ႈၶူဝ်းယၢင်ႇၵေႃႈ လမ်တိၵ်းတိၵ်းႁႃႉ။ ၸႂ်ႈဢေႃႈ။ ဢၢႆႈလၵ်းၵႃးဢိုၼ်ၶဝ်ႁႃႉ။ ၸႂ်ႈဢေႃႈ။ ဢေႃႈ ဢၢႆႈၼႃႈသဝ်း ဢၢႆႈၼႃႈသဝ်းတႃ ဢၢႆႈၼႃႈသဝ်းတႃတူႇႁႃႉ။ ၸႂ်ႈဢေႃႈ။ ဢူႈၸဝ်ႈဢဝ်မႄႈၸဝ်ႈၵေႃႈ ဢူႈမႄႈယင်းဢမ်ႇမီးၼွင်ႉ ႁဵတ်းလႄႈၼွင်ႉၶဝ်သမ်ႉၵၢဝ်ႇၸိူင်ႉၼၼ်ၼႃႇ။ ဢေႈ ၸႂ်ႈၶႃႈလႃႈ။ ၵွပ်ႈပိူဝ်ႈမၼ်းမႃးပိူင်ႇမိူင်းႁဝ်းၶႃႈၼႆႉ 4 ပီ ဝၢၼ်ႈၵေႃႈလီ မိူင်းၵေႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ၵၢတ်ႇၵေႃႈဢမ်ႇဝႆး ပွႆးၵေႃႈဢမ်ႇဝႆး ၸၢႆးၵေႃႈလီတေႃႇယိင်း ယိင်းၵေႃႈလီတေႃႇၸၢႆး ၵႂၢႆးၵေႃႈလီ မႃႉၵေႃႈလီ ဝူဝ်းၵေႃႈလီ ၵႂၢႆးၵေႃႈလီ ၼႂ်း 4 ပီၼႆႉ တိုၵ်ႉႁႆႈၵေႃႈပွတ်း တိုၵ်ႉၼႃးၵေႃႈၵၢင်ႈ ႁဝ်းၶႃႈၸၢင်ႈပဵၼ်သထေးၵူႈႁိူၼ်း ၵူႈႁိူၼ်းလႄႈ မၼ်းသမ်ႉယွၼ်းဢဝ်ၸိူဝ်းၼၼ်ႉ ႁဝ်းၶႃႈၵေႃႈဢမ်ႇပၼ်လႆႈလႄႈ ၼင်ႇႁိုဝ်ပဵၼ်ပုၼ်ႈသုၼ်ႇတူဝ်ႁဝ်းၶႃႈ ၵေႃႉလဵဝ်ၵေႃႉလဵဝ် ၵေႃႉလဵဝ်ၵေႃႉၼိုင်ႈၼႆလႄႈ ႁဝ်းၶႃႈၵေႃႈယွၼ်း ႁႂ်ႈပေႃးပဵၼ်လုၵ်ႈပဵၼ်မေးလႄႈ ဢုၵ်ႉၸႃႇပိတ်ႉၸေး ဝၢၼ်ႈမိူင်းမိူင်းၽၢႆ တင်းသဵင်ႈတင်းလၢႆလႄႈ ႁဝ်းၶႃႈတေလႆႈပိူင်ႇၶိုၼ်းၶႃႈဢေႃႈ ပီႈဢိူၺ်း။ ပေႃးမၼ်းဢဝ်ၵႂႃႇႁဵတ်းၼႂ်း 4 ပီၼၼ်ႉတႄႉ ၼၼ်ႉတႄႉ မၼ်းပဵၼ်လႄႈ ႁဝ်းၶႃႈၵေႃႈ ၶၢမ်ႇတႅင်ႇတုၵ်းတုၵ်းတႅၵ်ႇတႅၵ်ႇလႄႈ လႅၵ်ႈတူဝ်လႅၵ်ႈၸႂ် ဢဝ်ယဵၼ်းပဵၼ်မီးမၼ်းၵႂႃႇ ႁဝ်းၶႃႈတေဢဝ်ဝၢၼ်ႈမိူင်းႁဝ်းၶႃႈၶိုၼ်းၶႃႈဢေႃႈ။ ဢေႃႈ ပေႃးၼၼ်ၼႆ ပေႃးဢဝ်မၼ်းပဵၼ်ၽူဝ်ၼႆ သူသမ်ႉတေဝိတ်ႉၼႃႈမႄႈ ဝိတ်ႉၼႃႈပဵၼ်ၶႄႇမႄႈ ၼႃႈပဵၼ်မၢၼ်ႈၵႂႃႇယဝ်ႉၼေႃႈ။ ပေႃးမၼ်းထုၵ်ႇၸၢၼ်ႈမႃးၵေႃႈ သူတေၸၢၼ်ႈဝႆးဝႆးၶႃႈတေႃႈ။ ဢေႃႈ ဢမ်ႇၸၢၼ်ႈၼေႃႈၶႃႈယဝ်ႉပီႈ၊ မၼ်းၵေႃႈၸၢင်ႈလီယူႇၶႃႈလူး။ ဢဝ်လမ်လမ်ၼႆၵေႃႈ ႁဝ်းသုမ်းပၢၼ်သၢဝ်၊ ဢဝ်ၶၢဝ်ၶၢဝ်ၼႆၵေႃႈ ႁဝ်းသုမ်းပၢၼ်သၢဝ်ႁဝ်း၊ မၼ်းမိူၼ်ၵၼ်ၶႃႈယဝ်ႉ ပီႈဢိူၺ်း။ ဢဝ်ၵူၼ်းလဝ်းၼႆၵေႃႈ သုမ်းပၢၼ်သၢဝ်ႁဝ်း၊ ဢဝ်ႁၢင်ႈလႃႉ ႁၢင်ႈၸႃႉ ၵမ်ႇသဝ်းလမ်ဝဝ်းၵေႃႈ သုမ်းပၢၼ်သၢဝ် မိူၼ်ၵၼ်ၶႃႈယဝ်ႉ။ ပီႈၸဝ်ႈၶႃႈ ပီႈဢိူၺ်း ၶႂ်ႈႁူႉ ဢလူဝ်းၼေႃႈ။ ႁဝ်းၼႆႉ ႁၢင်ႈၸႃႉယူႇႁဝ်းၼႆႉ။ ဢေႃႈ ႁၢင်ႈၸႃႉၶႃႈ၊ ႁၢင်ႈလီၵေႃႈ တၼ်းဝၢႆးၶႃႈၼေႃႈ။ ၵူၼ်းလႃႈ ၵူၼ်း ၵူၼ်းၸၢႆးၼင်ႇၵၼ်ၶႃႈ ဢမ်ႇၸႂ်ႈႁိုဝ် ပီႈဢိူၺ်း။ တီႈမင်ႇၵလႃႇ သုတ်ႉၸမ်ပီႈၸဝ်ႈၵေႃႉလမ်ၶႃႈယဝ်ႉ ၼေႃႈ။ ဢၢမ်းၸႂ်တႄႉၼေႃႈ၊ ဢၢမ်းၸႂ်တႄႉၼေႃႈ။ ၽၵ်းၸေႃးၼႆႉ ပိူၼ်ႈလႅၵ်ႈၼိူဝ်ႉတုင်ႁဝ်းဝႃႈ။ ၽၵ်းၸေႃးၼႆႉ လႅၵ်ႈၼိူဝ်ႉတုင်ဢႃႈ၊ ၵူၼ်းၵမ်ႇသုင်ၸိုင်ႈသုင်ၼႆႉ ပိူၼ်ႈလႅၵ်ႈႁႃႉ ၸိုင်ႈႁဝ်းၼႆႉဢႃႈ။ ဢေႃႈ ဝႆႉၼၼ်ႉၶႃႈလႃႈ၊ ပီႈတူၵ်းပလၢင်ႇလိုၼ်းၼေႃႈၶႃႈလူး။ ဢမ်ႇၸၢင်ႈၶိုၼ်ႈၶိုၼ်းဢႃႈ ပီႈမိူင်းၵႆဢိူဝ်ႈ။ သူၸဝ်ႈပႆမႃးၵေႃႈ ႁႂ်ႈတၢင်းၵူၼ်းၼႃႈ၊ သူၸဝ်ႈဝူၼ်ႉၼႆႉၵေႃႈ ၼွၼ်းလပ်းဝႆႉၶႃႈယဝ်ႉ။ ႁဝ်းၶႃႈတႄႉ ဢမ်ႇၸၢင်ႈၸႂ်ၸပ်းၽႂ် ဝႆႉၸႂ်ၵေႃႉလဵဝ် ဝႆႉၶႃႈဢေႃႈၼႆ။ ဢလူဝ်း ၵူၺ်းၵႃႈ ယႃႇႁဵတ်းၼၼ်၊ မိူင်းႁဝ်းၵေႃႈ ယႃႇႁဵတ်းမိူင်းသူၼႆႉ ပၢၵ်ႇပုၼ်ႈ။ လုၼ်ႈဢႃႈ ပေႃးသူၵႂႃႇဢဝ်ဢၢႆႈလမ်တႄႉ ၵႂႃႇယူႇၸမ်ဢၢႆႈထမ်ႇမူင်းတႄႉ ပီႈၸူဝ်းၼွင်ႉပၢႆႈႁေ ဢၢႆႈထမ်ႇမူင်းတႄႉ ႁဝ်းတေမီးယိင်းမိူင်းႁဝ်းမႃးပၼ်မၼ်းဢေႃႈ။ သုမ်ႇလူမ်ႇမႆႈၸႂ်ၼၢင်းဢေႃႈ။ ဢေႃႈ ႁဝ်းၶႃႈၵႂႃႇၶၢမ်ႇၵႂၢမ်းဢေႃႈၶႃႈပီႈဢိူၺ်း၊ ဢမ်ႇဢဝ်ၶႃႈယဝ်ႉ တၢင်ႇၵေႃႉတၢင်ႇၵူၼ်းၼႆႉတႄႉ ဢမ်ႇဢဝ်ၶႃႈယဝ်ႉ။ ၵႂၢမ်းထူၼ်ႈပိူၼ်ႈဝႃႈ ဢမ်ႇလူဝ်ႇဢဝ်တၢင်ႇၵေႃႉတၢင်ႇၵူၼ်းၶႃႈဝႃႈ၊ လိူၼ်မူၼ်းလူဝ်ႇလႅၵ်ႈလိူၼ်လွင်ႈၶႃႈပီႈဢိူၺ်း ပီႈ။ ဢၼ်လူဝ်ႇႁဵတ်းလိူၼ်မူၼ်းလႅၵ်ႈလိူၼ်လွင်ႈလႃႈ။ ဢွၼ်တၢင်းၼႆႉ ႁဝ်းၶႃႈလၢတ်ႈႁႂ်ႈမၼ်းမူၼ်းဢဝ်ၶႃႈလူး၊ ပီႈဢဝ်မႃးဝႆႉၼႆႉ ပဵၼ်ဢၼ်လွင်ႈဢဝ်ၶႃႈၼႆႉ။ ဢမ်ႇၸႂ်ႈႁိုဝ်ၼေႃႈ။ မၢင်တႅင်းၵွင်တႅင်းမွင်ႇၵွင်ငွင် ပေႃးမူၼ်းလီဢဝ်ၶႃႈ ဢမ်ႇဢဝ်ၶႃႈ။ ဢလူဝ်းၼေႃႈ ဢၢႆႈလမ်ႁၵ်ႉၶႃႈၼၼ်ႉၼႃႇ၊ ႁၵ်ႉဢေႃႈ ၸိုင်ႁဝ်းၼႆႉလူး၊ ႁၵ်ႉတၢၼ်ႇလႂ်ၵေႃႈ တူၵ်းဝၢႆးၶႃႈလူးပီႈ။ ဢလူဝ်း ၼေႃႈ သၢဝ်ၼၼ်ႉတႃႇမႃး တေမိူဝ်းပႆႇၵိူတ်ႇမႃး။ ဢူဝ်း ၼေႃႈ ပေႃးမဵဝ်းတူၵ်းဝၢႆးပိူၼ်ႈၼႆ ၵျွင်းဢမ်ႇလႆႈဢေႃႈၼေႃႈ၊ ဢမ်ႇလႆႈၶႃႈၼႃႇ ပီႈဢိူၺ်း ပၢင်တူၵ်းဝၢႆး တုၵ်ႉတႃႇပိူၼ်ႈၵႂႃႇသိုဝ်ႉၶူဝ်းၵၼ်လူးဢေႈ။ ၵွၼ်ႇတူၵ်းဝၢႆးပိူၼ်ႈ သမ်ႉသိုဝ်ႉလႆႈလႃႇ။ ၼၼ်ႉဢေႃႈ ပေႃးဢမ်ႇသဵင်ႈႁႂ်ႈပီႈ ၼႆႉၼွင်ႉၵေႃႉလဵဝ်ၵူၺ်းၶႃႈလူး၊ ဢဝ်ၵေႃႉၵေႃႈယဝ်ႉၶႃႈၼေႃႈ။ ဢၼ်ပိူၼ်ႈသိုဝ်ႉၶူဝ်းၵၼ်ၼႆႉ မၼ်းမီးလၢႆၽိုၼ်ဢေႃႈၼၼ်ႉ။ ယၢႆးၼၼ်ႉၼႆႉ ႁဝ်းၼႆႉ ၶႂ်ႈၸွၼ်ၵိၼ်ၼမ်ႉၼႂ်းတဝ်ႈ ၸွၼ်ၶႂ်ႈၵိၼ်ၶဝ်ႈၼႂ်းယေး ၸွၼ်ၶႂ်ႈဢဝ်မေးပိူၼ်ႈႁဝ်းၼႆႉ။ ဢေႃႈ ပိူၼ်ႈဝႃႈ ၵူၼ်းၵမ် ၸွမ်းသဵၼ်ႈတႃႈသၢႆတၢင်း မႅၼ်ႈၶဝ်ဝႃႈ မႅၼ်ႈၼၼ်ႉပီႈဢိူၺ်း။ ပေႃးပီႈဢိူၺ်း ၶဝ်ၶႂ်ႈၼွၼ်းၵၼ်ၼႆၵေႃႈၼွၼ်း၊ ဢမ်ႇၶႂ်ႈၼွၼ်းၵေႃႈ ၸိူင်ႉၼင်ႇၶဝ် ၶႂ်ႈဢုပ်ႇပီႈဢိူၺ်းၶဝ်ၵေႃႈ ဢမ်ႇလႆႈ ဢမ်ႇပဵၼ်ၶႃႈ။ ၶႃႈတႄႉ ယူႇလိုၵ်ႉဢမ်ႇလႆႈၶႃႈၼေႃႈ၊ ယူႇလိုၵ်ႉဢမ်ႇလႆႈၶႃႈ။ ႁဝ်းၶႃႈၵေႃႈ သမ်ႉမီးပေႃႈမီးမႄႈ သမ်ႉပဵၼ်ၼၢင်းႁေလႄႈ သမ်ႉတေဢုပ်ႇပီႈဢိူၺ်းၶဝ် ဢိၵ်ႇဢိၵ်ႇဢွၼ်ႇဢွၼ်ႇ ပိူၼ်ႈၼမ်ၼွၼ်းႁဝ်းၵေႃႈၶူဝ် ၽိူဝ်ႇသိုဝ်ႈၼၢင်းယိင်းမီးၽူဝ် သမ်ႉတေဢုပ်ႇပီႈၸၢႆးတင်းၶိုၼ်းတႄႉ မၼ်းပဵၼ်ၶႃႈ။ ၶႃႈမိူဝ်းၼွၼ်းၶႃႈၼႃႈ၊ ၶႂ်ႈမိူဝ်းၵေႃႈမိူဝ်း ၶႂ်ႈယူႇၵေႃႈယူႇၶႃႈလႃႈ ၼႆလႄႈ ၼၢင်းလုၵ်ႉသွင်ႇမိူဝ်းၼွၼ်း မႂ်း ဢေႃႈ ၵဝ်ႁၢင်ႈလီပေႃးပဵၼ်တၢၼ်ႇၼႆႉ မီးပေႃးလႆႈလုၵ်ႉၶၢႆႉၼႆႉ မၼ်းတႃႇတေၸႂ်လမ်။ ဢေႃႈ မႃးၽဵဝ်ႈယႃႇပူႇၵွၵ်းယိုဝ်းသူၼၢင်းၶဝ်ဢိူၺ်း၊ ႁဝ်းပီႈႁေႃၶမ်းတေမိူဝ်း ၵွပ်ႈပိူဝ်ႈႁဝ်းယူႇမိူင်းၵႆ မီးၵူၼ်းပႆၸွမ်းလွင်ႈၵေႃႈ ၸၢင်ႈႁိုဝ် မိူဝ်းၼႃႈ။ ဢေႃႈ မိူဝ်းလွႆးလွႆးၼႃႈ ပီႈၶုၼ်မိူင်းၵႆဢိူၺ်း၊ သင်ပဵၼ်ၼမ်ႉၵႄႈလႆႈ ႁဝ်းပုင်ၶၢမ်ႇတၢင်းတႂ်ႈဢေႃႈ။ ဢမ်ႇၸႂ်ႈၽူဝ်ပိူၼ်ႈ ဢမ်ႇၸႂ်ႈၽူဝ်ႁဝ်း လႆႈလီဝႆႈလီဢႃႈ။ ၼႆႉ ပေႃးဢမ်ႇၸႂ်ႈၸဝ်ႈၼၢင်းႁဝ်း သမ်ႉၵျိူၵ်ႈၶႃႈလူး လိူၵ်ႈၼႃႇ သဵတ်ႈၼႃႇၶႃႈလႄႈ။ သူၼႆႉ ၵူၼ်းပဝ်ႇၽၵ်းတူၵေႃႈ လႆႈမေႃဢီးလူ တေဢီးလူ မၼ်းၸႂ်ႈၵူၼ်းၼွၼ်းၼႃႇလူး မိူဝ်းၼႃႈ မိူဝ်းၼႃႈ ႁဵတ်းၼႆလႄႈ။ လူဝ်ႇ ၸိူင်ႉၼၼ် ၶဝ်လႆႈၵျၵ်ႉ ႁၵ်ႉမၼ်းလႆႈၵျၵ်ႉ တွႆႇၵေႃႉၵေႃႉလႂ်ၵေႃႈ ယုမ်ႉပေႃးသေႃး ပေႃးသေႃးၼေႃႈ။ ၵႂႃႇယိပ်းၵႅမ်ႈၵေႃႉလႂ်ၵေႃႈ ယုမ်ႉပေႉသႄႉ ပေႉသႄႉၼေႃႈ ၼႆၼႃႇ။ ၶဝ်ၸူမ်း ၸိူင်ႉၼင်ႇၶဝ်တႄႉ ပေႃးယိပ်းၶဝ်ၼႆ ၶဝ်ပေႃးလႆႈၼူမ်ႁွႆးမိုဝ်းမၼ်းဢေႃႈ။ ဢဝ် ဢူၺ်း ၼႆဝႃႈ မႃးယိပ်းၵႅမ်ႈသူ ယိပ်းႁူသူ မႃးၼူမ်တူၺ်းႁွႆးမိုဝ်းလူးၼႆ ၶဝ်ပေႃးလႆႈၼူမ်ႁွႆးဢေႃႈ။ မိူဝ်းလူး လဵတ်းလွတ်ႈဢဝ် မိူဝ်းၵမ်းၼေႃႈ မႃးလဵတ်း မိူဝ်းၽႅဝ်တီႈၼွၼ်းၼေႃႈ ၼေႃႈ။ ႁႃးၸႂ်ၶုၼ်ႁေႃၶမ်း တၢင်းၼႆႉတႄႉ ၵျႃႉႁေ ၼႆၼႃႇ။ မႄႈယိင်းႁႃးၸႂ်သီႈၸႂ်ယူဝ်းႁေ ၼႆၼႃႇ။ ၵျႃႉမႂ်း 7 ဝၼ်းမႃးၼႆႉ ၵူၼ်းၼႆႉ တဵမ်တိၵ်းတိၵ်း မႂ်း မႃး မႃး မႃးၼႃႇ မႂ်း ၸိုဝ်ႈမႃး ႁႆႈၵွင်ႁႆႈမွင်းၵေႃႈ မီးၵူၼ်းၸၢႆးလၢႆလၢႆ မႄႈယိင်းတႄႉ ပေႃးတီႈမိူဝ်းၼႆႉၵေႃႈ ၸႂ်ႉဢူႈၶဝ်မႄႈၶဝ် မတ်ႉ ၽၼ်းပၼ်ၼႆ ငၢမ်းငၢမ်း ၵမ်ႈၽွင်ႈၵေႃႈ မႆမတ်ႉ ၵမ်ႈၽွင်ႈၵေႃႈဝႃႈ ဢဝ်ၸိူၵ်ႈမတ်ႉ ၵမ်ႈၽွင်ႈၵေႃႈ ဢဝ်ပၢၼ်ႇ ၵမ်ႈၽွင်ႈၵေႃႈ ဢဝ်ပေႃ ၵမ်ႈၽွင်ႈၵေႃႈ ဢဝ်ၸိူၵ်ႈၵေႃႈ မတ်ႉ ႁွင်ႉၽၼ်ဝႆႉ ၸၢႆးႁိုဝ် ႁဵတ်းဝႅၼ်ဝႆႉ ႁဵတ်းဝႅၼ်ႁတ်းဝႆႉ ၵမ်ႈၽွင်ႈ ဢဝ်လၽွႆးႁႄႉဝႆႉငၢမ်း ၵူဝ်ၽၼ်ၶဝ်ပၢႆႈ မိူဝ်းတူၺ်းဢႃႈ ဢူဝ်း ၵမ်ႈၽွင်ႈ ယူႇတွၼ်ႈၸၢတ်ႈတွၼ်ႈတၢင်း ႁႂ်ႈဝၢင်းၼၢင်းၵႂႃႇပဵၼ်ဝႆႉဢေႈ ၸမ်ပူႇလုၵ်ႈၶူင်းၵၢင် သႅၼ်ၼၼ်ႉလႄႈ သႅၼ်ၺႃးၼေႃႈ သွင်ဝႃႈ ဢႃႇလႃႇလႄႈ ၶီၸႂ်ဝၼ်း ပဵၼ်ၼၼ်တၼ်ၸႂ်မိူင်းၵွၼ်းၼေႃႈ ၼုၼ်ႈမွၵ်ႇၼိဝ်ႉၵုၺ်ၽွင်း ၼုၼ်ႈမွၵ်ႇၼိဝ်ႉၵုၺ်ၼွၼ်း ၼုၼ်ႈမွၵ်ႇၼိဝ်ႉၵုၺ်ၼွၼ်း သမ်ႉတူၵ်းဝၢင်းမီးထၢၼ်ႇဝႃႈ ယၢပ်ႇဝႃႈယဝ်ႉ ယၢပ်ႇယဝ်ႉ ၵုသူဝ်ႇဢမ်ႇၵိုင်ႇဢမ်ႇတၢၼ်ႇ ၸိုင်လႆႈပဵၼ်ၸဝ်ႈ ၸိုင်လႆႈပဵၼ်ၸဝ်ႈၽူဝ်မေး ၵေႃႉၼိုင်ႈၶၢဝ်ၼႃႇပူၼ်ႉသဵင်ႈတီႈ ၵေႃႉၼိုင်ႈလမ်ၼႃႇပူၼ်ႉသဵင်ႈတီႈ ယိူင်ႈထၢၼ်ႇမီးလၢႆတၢၼ်ႇ တုၵ်ႉသႂ်ႇၵုၺ်ၽူင်းၼေႃႈ ပဵၼ်တၼ်ၸႂ်မိူင်းၶူင်းၵၢင်ၼေႃႈ တၼ်ၸႂ်ၶူင်းၵၢင်ယဝ်ႉ ဢိုၼ်တိုၼ်းတၼ်းလၢႆး ပေႃးၸၢင်ႈၸွမ်းမၼ်းၼၢင်း ယွမ်းလွမ်တူၺ်း သၢႆတၢင်းၵၢင်ၸႂ် ပေႃးပိဝ်ယုင်ႈယုင်ႈလႄႈ ၸိုင်ႈၵၢင်ၸႂ် ပေႃးပိဝ်ယွင်ႈယွင်ႈလႄႈ မၼ်းမႅၼ်ႈတီႈ ထၢၼ်ႇမီးလႄႈ တူၵ်းသႂ်ႇၵုၺ်ႇပွမ် တူၵ်းသႂ်ႇၵုၺ်ႇသွမ်ႈ မၼ်းပေႃးၶႂ်ႈဢွမ်ႈပွမ်ၼၼ်ႉယဝ်ႉ။ ဢလူဝ်း ၵူၼ်းမိူင်းၶူင်းၵၢင်ဢိူၺ်း သဵၼ်ႈၼၼ်ႉၵေႃႈ သဵၼ်ႈၺႃး ၼုၼ်ႈမွၵ်ႇၼိဝ်ႉၼႃႈ ဝၢင်းတူၺ်း တွင်ႇလွႆလႃး သဵင်ႈၺႃးၵွင်ထၢၼ်ႇမီး ၶိုၵ်ႉယဝ်ႉ ၶိုၵ်ႉယဝ်ႉ ၸဝ်ႈၼၢင်းဢိူၺ်း ၸဝ်ႈၼၢင်း ၼႆဝႃႈၼေႃႈ။ ၶိုၵ်ႉယဝ်ႉ ၵူၼ်းမိူင်းၶူင်းၵၢင်ဢိူၺ်း ၼႆဝႃႈ။ ၶိူင်ႈၼၢင်းယိင်းလႄႈ ၵူၼ်းၸၢႆး ၵၢႆးငၢၼ်းလႅၵ်ႈၸၢင်ႉၽိူၵ်ႇ ၶိုၵ်ႉယဝ်ႉ ၶိုၵ်ႉယဝ်ႉ။ ၼၢင်းႁဝ်းၼႆႉ မိူၼ်ၸၢင်ႉၽိူၵ်ႇ လႅၵ်ႈၵၢႆးငၢၼ်းဝႆႉ ဢလူဝ်း ၶိုၵ်ႉဢႃႈ ၶိုၵ်ႉဢႃႈ ၼႆၼႃႇ။ ပိူၼ်ႈဢွၼ်ၵၼ်ဝႃႈၼႆတႄႉ ၼၢင်းၵေႃႈၸၢႆးႁိုဝ်ၼႃႇ လႆႈပဵၼ်ယဝ်ႉ ၸိူင်ႉၼၼ် သေလၢႆဝၢၼ်ႈမိူင်းဢၼ်ၼႃႇ။ ၵမ်းၼႆႉ ပေႃးၼၼ်မႃးၼႆၵေႃႈ ၸဝ်ႈထမ်းမူၼ်းၼၼ်ႉၼႃႇ ၸွင်ႇမႃးတိူင်ႇဢဝ်ၵမ်းမႆႉ ပေႃးၵဝ်ထုၵ်ႇလႆႈၼၢင်း ယႃႇႁႂ်ႈလႆႈမီးသတိလူႉသတၢင်းႁၢႆ ယႃႇႁႂ်ႈၼၢင်းလႆႈဢၢႆပိူၼ်ႈယွၼ်ႉၵဝ် ႁႂ်ႈၵဝ်လွၵ်ႇၶၢပ်ႈၵဝ်ဢေႃႈၵမ်းၼၼ်ႉၼႆၵေႃႈ ပေႃးမႃးမတ်ႉသွင်မင်ႇၵလႃႇၼႆၵေႃႈ လွၵ်ႇၶၢပ်ႈၵမ်းလဵဝ် မိူၼ်ၸိူင်ႉသိၵျႃးၼၼ်ႉၼႃႇၼေႃႈ မိူၼ်ၸိူင်ႉၵွၼ်ႇမႃးၶမ်ႈၶိုၼ်းၼၼ်ႉၼႃႇ။ ၵမ်းၼႆႉ တိုၼ်းႁၢင်ႈလီၵႂႃႇ ၵမ်းလဵဝ်လႄႈ ပူႇမၢတ်ႈၽွင်းမိူင်းၶဝ် ဝုၼ်ႇၵီႇလႄႇပႃး ပုင်ႇၼႃးတီႈယႃႇတူႇၵီႇၶဝ် ပေႃးၵင်ႈလူင်းၵႂႃႇ ၵမ်းႁိုဝ် ၵႂၢင်ႈယဝ်ႉလႃႈ ၸဝ်ႈမိူင်းၵႆးၼႆဝႃႈၼေႃႈ။ မတ်ႉလႃႈ မတ်ႉလႃႈ မတ်ႉၽွင်းမိူင်းၶဝ် မတ်ႉလႃႈ မတ်ႉဝႆးဝႆးလႃႈ မတ်ႉဝႆးဝႆးလႃႈ ႁွင်ႉ သွင်မင်ႇၵလႃႇလႃႈ သွင်မင်ႇၵလႃႇၼႆႉ ႁွင်ႉပုင်ႇၼႃးၶဝ် မႃးတူၺ်းတူၺ်းမႃး ႁွင်ႉ ဢေႃႈ ၸဝ်ႈဢၼ်လမ်ၼၼ်ႉ ႁၢႆယဝ်ႉ ႁၢႆယဝ်ႉၼႆ ႁွင်ႉ မႄႈယိင်းၸိူဝ်းမႃးငူဝ်မႃးငွၵ်ႈမႃးငႅၼ်ႇၵေႃႈ မႃးႁႅၼ်တူၺ်းၵူမ်ႈတူၺ်းၵေႃႈၼႆႁွင်ႉ ဢူဝ်း ၸဝ်ႈၼၢႆးၵူႈသူႇၽၢၼ်ႇ ၵူႈသူႇၽၢၼ်ႇ တီႈပိူၼ်ႈၼႆႉၼေႃႈ မိူဝ်ႈလဵဝ်ၸပ်းမိူဝ်ႈပႆႇမႃးၸမ်ပဵၼ်ၸဝ်ႈလမ်ပိုတ်းပိုင်ႈ ၽိူဝ်ႇမႃးၸမ်ၸဝ်ႈၼၢင်းမိူဝ်ႈလဵဝ်ၵေႃႈ ဢဝ်ႁၢင်ႈလီၵႂႃႇၸွမ်းၵၼ်ပႅတ်ႈယဝ်ႉၼႆ ႁၢင်ႈလီၸွမ်းၵၼ်ပႅတ်ႈ လဝ်ႈဝႃႈလဝ်ႈမိူၼ်ၼၼ်မႃးလႄႈ ႁဝ်းၶမ်းသိုၼ်းလီ လီသမ်ႉဝႃႈႁိုဝ်ၵမ်းၼႆႉ လဝ်ႈဝႃႈလဝ်ႈ ပႆၶႂ်ႈၸဝ်ႈၼၢင်းႁဝ်း ၸဝ်ႈၼၢင်းဢိူၺ်း ၸဝ်ႈၼၢင်းဢိူၺ်း ပေႃးဢမ်ႇပႆၶိုၼ်းလိူဝ်ၶိုၼ်းလူၼ်ႉ ပေႃးဢမ်ႇဝူၼ်ႉတေႃႇၸဝ်ႈၼၢင်း ပေႃးဢမ်ႇဝူၼ်ႉတေႃႇႁဝ်းၶႃႈ ၼၢင်းၵုပ်ႉၼၢင်းၵွမ်း ဢီႈလီဢီႈႁႃႉ ၸဝ်ႈၼၢင်းဢိူၺ်း ပႆၶိုၼ်းလိူဝ်ၶိုၼ်းလူၼ်ႉ ဝူၼ်ႉတေႃႇႁဝ်းၶႃႈဢိတ်းၼိုင်ႈ ႁိုင်ၼၢၼ်းၼၢၼ်းမႃး မႅင်ႇႁဝ်းၶႃႈ ၸုၵ်းၶၼူမ်ဢိတ်းၶႃႈ ၸဝ်ႈၼၢင်းဢိူၺ်း ႁႃႉ ဢမ်ႇလႆႈ ဢမ်ႇလႆႈ ဢီႈဢိူၺ်း မီးမၢၵ်ႇၶီႈၶေႃးတွႆႇႁူဝ်သူဢိူၺ်း ႁဵတ်းႁႂ်ႈမၼ်းၼၼ်ႉၼေႃႈ။ မိူဝ်ႈဝၼ်းၼၼ်ႉၼႃႇ သုင်ႇၵျိူၵ်ႈ ဝၼ်းၼၼ်ႉ သုင်ႇၵျိူၵ်ႈ ၼႆသူၼႆႉ သူမိူၵ်ႈၼႃႇ ဝႃႈဝဵင်းပိူၼ်ႈၼွင်ႉၵႃႇပွၼ်ႈ ပိူၼ်ႈႁဵတ်းၽၼ်ပၢႆႈဝႃႈၼႆဝႃႈ။ ပေႃးၵဝ်မႃးဢဝ်သူဝၢင်းႁၢင်ႈလီၼႃႇ ပဵၼ်ဝႆႉ ၼႆ ပေႃးႁဵတ်းဝႆႉ ပေႃးသွင်မင်ႇၵလႃႇလူင်ၵေႃႈ မႃး 7 ဝၼ်း 7 ၶိုၼ်း တူဝ်ၶိင်ထႅင်ႈ လိူဝ်ထႅင်ႈ ႁၢင်ႈလီၼႃႇလူး။ မင်ႇၵလႃႇယဝ်ႉ မင်ႇၵလႃႇထႅင်ႈ မင်ႇၵလႃႇယဝ်ႉ မင်ႇၵလႃႇထႅင်ႈ မင်ႇၵလႃႇ မင်ႇၵလႃႇထႅင်ႈ ၵဝ်မႃးမတ်ႉ မႃးမတ်ႉ ၵဝ်မႃးမတ်ႉ မႃးမတ်ႉ မၼ်းမိုဝ်းၼႆႉ ဢႃး လူး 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 ပေႃးယႂ်ႇယႂ်ႇမႃး ဢဝ်ပႅတ်ႈလႅဝ်ၶိုၼ်း မတ်ႉထႅင်ႈ 7 ဝၼ်း။ ထမ်ႇမေႃး ထမ်ႇမေႃးၼေႃႈ ဢွၼ်တၢင်းၼႆႉ ပိူၼ်ႈႁွင်ႉၸဝ်ႈထမ်ႇမေႃးၼေႃႈ။ ၵမ်းၼႆႉ မႃးဢုပ်ႉပၢၼ်ႇပိူင်မိူင်းႁေလႄႈ ၸွမ်းၵၢၼ်ၼင်ႇၵၢၼ်ယၢမ်းၼႆႉၼၼ်ႉၼႆႉဝႃႈၼေႃႈ ႁွင်ႉၸဝ်ႈထမ်ႇမေႃးၼေႃႈ။ ထမ်ႇမေႃးၼႆႉ မၼ်းပဵၼ်တြႃးၼေႃႈ၊ တြႃးၼႆႉ ပိူၼ်ႈႁွင်ႉထမ်ႇမေႃးၼေႃႈ။ ပဵၼ်တီႈၼႃႇထၵူဝ်းၵႂၢႆႇ ပိူၼ်ႈၸင်ႇဝႃႈ ထမ်ႇမေႃး မေႇၼႃႇထေႃးၼေႃႈ။ မေႇမၼ်းၼၼ်ႉ ပဵၼ်တူဝ်ႁဝ်းၼေႃႈ၊ မေႇမၼ်းၼၼ်ႉၼႃႇ။ ၼႃႇထေႃးၼၼ်ႉ ပဵၼ်ၼႃႇထၵူဝ်းၵႂၢႆႇၼေႃႈ။ ၸင်ႇဝႃႈ ထမ်ႇမေႃး မေႇၼႃႇထေႃး ၼၼ်ႉ။ ၼႆႉပဵၼ်ထမ်ႇမေႃး။ တြႃးၼႆႉ မၼ်းပဵၼ်လိၵ်ႈၼႃႇ၊ လိၵ်ႈၼႆႉ မၼ်းပဵၼ်တြႃးၼႃႇ။ ၵူၼ်းႁဝ်းၼႆႉ ပေႃးၸႂ်ဢမ်ႇလီၼၼ်ႉ တႃႇတေဢဝ်တြႃးၼၼ်ႉ မၼ်းမီးၼႃႇ။ တြႃးၼႆႉ မၼ်းပေႃးႁၢင်ႈလီ မၼ်းၶႂ်ႈႁၢင်ႈၸႃႉဝႆႉၼေႃႈ။ မိူၼ်ၸိူင်ႉၸဝ်ႈထမ်ႇမေႃးၼၼ်ႉၼႃႇ၊ ၸဝ်ႈထမ်ႇမေႃးၼၼ်ႉၼႆႉ မၼ်းပဵၼ်ဢၼ်ႁၢင်ႈၸႃႉဢၼ်တၢင်းၼႃႇ။ ပေႃးမႃးဢဝ်ယဝ်ႉ မၼ်းၸင်ႇႁၢင်ႈလီၼႃႇ။ ၵူၼ်းဢၼ်ၵျိူၵ်ႈတြႃးၼၼ်ႉလႆႈ မၼ်းတေလႆႈဝႆႉၸႂ်လီၼႃႇ။ ပေႃးပဵၼ်ၵူၼ်းၸႂ်ၶီၼၼ်ႉ မၼ်းတိုၼ်းၵျိူၵ်ႈတြႃးၼႃႇ။ တြႃးၼၼ်ႉ မၼ်းပဵၼ်လိၵ်ႈၼႃႇ၊ လိၵ်ႈၼႆႉ မၼ်းပဵၼ်တြႃး။ တြႃးၼၼ်ႉ ပေႃးဢမ်ႇၸႂ်ႈၵူၼ်းၸႂ်လီၼၼ်ႉ တေဢမ်ႇဢဝ်လႆႈၼႃႇ။ တြႃးဢၼ်ဝႃႈၼႆႉ ပေႃးဢမ်ႇပဵၼ်ၵူၼ်းၸႂ်သတ်ႉထႃႇတြႃးမီးၼၼ်ႉ တေဢမ်ႇဢဝ်လႆႈ။ ၵွပ်ႈပိူဝ်ႈၵူၼ်းဢၼ်ဢဝ်တြႃးၼၼ်ႉ ပဵၼ်ၵူၼ်းၸႂ်လီယဝ်ႉၼေႃႈ။ ဢၼ်တၵႃႇယိင်းၸၢႆးႁဝ်းၶဝ် ၶဝ်ႈမႃးထွမ်ႇပၢင်တြႃးၶမ်ႈၼၼ်ႉလႄႈ ပဵၼ်ၵူၼ်းၸႂ်လီယဝ်ႉ။ တြႃးၼႆႉ မၼ်းႁႂ်ႈႁၢင်ႈၸႃႉဝႆႉၼေႃႈ။ ပေႃးတေႁဵတ်းၵႂႃႇႁဵတ်းမႃး ပေႃးလႆႈတြႃးယဝ်ႉ မၼ်းၸင်ႇၸၢင်ႈလီ။ တြႃးၼႆႉ မၼ်းပဵၼ်လိၵ်ႈ၊ လိၵ်ႈၼႆႉ မၼ်းၸင်ႇဝႃႈ ဢမ်ႇမီးဢုၼေႃႈ။ ဢမ်ႇမီးဢု။ ၵႂႃႇၶိုၼ်ႈၵျွင်းယဝ်ႉၼႆ ၵႂႃႇၶိုၼ်ႈႁူင်းႁဵၼ်းၼေႃႈ။ ႁူင်းႁဵၼ်းမုၼ်ၸဝ်ႈၵေႃႈယဝ်ႉ၊ ႁူင်းႁဵၼ်းၵေႃႈ ၵျွင်းသြႃႇမႃႉ သြႃႇဝုၼ်ႇၸဝ်ႈၶူးၵေႃႈယဝ်ႉ၊ ၵႂႃႇသွၼ်ၵႃႈလႂ်ၵေႃႈယဝ်ႉ တေလႆႈသွၼ်တူဝ်မႄႈလိၵ်ႈၼေႃႈ။ ပေႃးသွၼ်တူဝ်မႄႈလိၵ်ႈယဝ်ႉ မၼ်းၸင်ႇၸၢင်ႈပဵၼ်လိၵ်ႈ။ ပေႃးပဵၼ်လိၵ်ႈမႃးယဝ်ႉၼႆ ပေႃးႁူႉၼႂ်းလေႃႇၵုၵ်ႉမႃး ၸင်ႇပဵၼ်တြႃးယဝ်ႉၼႃႇ။ တူဝ်ပေႃႈလိၵ်ႈၼႆႉ မီးၼႃႇ၊ မၼ်းတိုၼ်းမီးဢု တီႈမိူဝ်ႈမၼ်းတေပဵၼ်ၵူၼ်းၼၼ်ႉၼႃႇ။ မီးတူဝ်ပေႃႈလိၵ်ႈ မၼ်းမီးတူဝ်မႄႈၵူၺ်း။ မႃးလိၵ်ႈမၢၼ်ႈလိၵ်ႈၶႄႇလိၵ်ႈႁင်းၵေႃႈ မၼ်းတိုၼ်းမီးတူဝ်ပေႃႈၵမ်းလဵဝ်ဢႃႈ။ ၵႂႃႇၶိုၼ်ႈႁူင်းႁဵၼ်းႁူင်းသွၼ် သွၼ်တူဝ်ပေႃႈလိၵ်ႈလၢႆလၢႆတူဝ်ၼႆႉမီး။ တေလႆႈသွၼ်တူဝ်မႄႈလိၵ်ႈလၢႆလၢႆတူဝ်ၼႆႉမၼ်းလဵဝ်ဢႃႈ။ တေလႆႈသွၼ်တူဝ်မႄႈဢွၼ်တၢင်းဢႃႈ။ ဢၼ်ၼႆႉမီးတူဝ်ပေႃႈၼႃႇ မီးတူဝ်မႄႈၵူၺ်း။ တီႈမိူဝ်ႈပဵၼ်လုၵ်ႈသၢဝ်ၶႄႇၼၼ်ႉၼႃႇ ၸဝ်ႈထမ်ႇမူဝ်း ထမ်ႇမူဝ်းဝႃႈၼႆ။ ထမ်ႇမူဝ်း မေႇၼႃႇထူဝ်ႇဝႃႈၼၼ်ႉ ဢၼ်လႆႈႁဝ်းၼႃႇထႃႉၵူဝ်းၵႆႇတြႃးၼၼ်ႉ မၼ်းပဵၼ်ၸဝ်ႈထမ်ႇမူဝ်းၼၼ်ႉယဝ်ႉ။ မိူဝ်ႈၵူႈပွၵ်ႈၼၼ်ႉ မၼ်းပဵၼ်ပၢၼ်သုၺ်ႇၺႃႉၵၢပ်ႈလႄႈ ဢမ်ႇႁူႉၸၵ်းထမ်ႇမူဝ်းၼၼ်ႉၼႃႇ။ မၼ်းပဵၼ်ထမ်ႇမူဝ်း တေၸမ်ႉၼႂ်းထမ်ႇမူဝ်း။ မႄႈၶဝ်ဝႃႈဝႆႉၼႃႇလႄႈ ထမ်ႇမူဝ်းဢိူၺ် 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 ထမ်ႇမူဝ်းဢိူၺ်လႄႈ လႄႈၵႃႈဢဝ် လုတ်ႈဢွၵ်ႇ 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 သူပ်းမၼ်းလႄႈ သမ်ႉပေႃးလႆႈသႅင်ဢေႇၼၼ်ႉ ႁဵတ်းလႄႈ ၵူးဢဝ်တြႃး ၵူးဢဝ်ၸဝ်ႈထမ်ႇမူဝ်းၼၼ်ႉ။ တြႃးၼႆႉ မၼ်းပဵၼ်သႅင်ဢေႇၼေႃႈ။ သႅင်ဢေႇၼႆႉ ႁၵ်းဝႆႉၼႂ်းသူပ်းၽႂ်ယဝ်ႉ။ မၼ်းၵေႃႉလႂ်မေႃလၢတ်ႈ ၵေႃႉလႂ်မေႃႁေႃး ၵေႃႉလႂ်မေႃၶႆႈ။ ပေႃးၼႆၸိုင် မိူၼ်ၼင်ႇသႅင်ဢေႇ မီးၼႂ်းသူပ်းၼႂ်းၸႂ်ႁဝ်းယဝ်ႉ တၵႃႇယိင်းၸၢႆးႁဝ်းၶဝ်ၼေႃႈ။ ၵူၼ်းၼၼ်ႉၼႆႉ ပေႃးတြႃးသၢင်ႈၸႂ်ၼၼ်ႉ ႁဝ်းမီးသႅင်ဢေႇၵူႈၵေႃႉယဝ်ႉ ၸၢင်ႈၵတ်းယဵၼ်ၶျၢမ်းၶျႃႇယဝ်ႉ။ ၵႃႈဢႅဝ်လွင်ႈသူးတွင်းမုင်ႈမွင်းၼၼ်ႉ တေလႆႈပျေႉၸုင်ႇယဝ်ႉ တၵႃႇယိင်းၸၢႆးၶဝ်ဝႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ဢွၼ်ၵၼ်မႃးပဵၼ်ပၢင်ပွႆးထမ်ႇမတႃႇၼ ထမ်ႇမသဝၼ တြႃးၽြႃးပဵၼ်ၸဝ်ႈ ဝႃႈၼႆ။ ငဝ်ႈမၼ်းတႄႉ ပဵၼ်ၸဝ်ႈထမ်ႇမူဝ်းၼၼ်ႉယဝ်ႉ ပဵၼ်ၸဝ်ႈထမ်ႇမူဝ်း။ ထမ်ႇမူဝ်းၼၼ်ႉပဵၼ်ထမ်ႇမူဝ်း ထမ်ႇမူဝ်းၼၼ်ႉပဵၼ်ၸဝ်ႈႁၢင်ႈၸႃႉ။ ပေႃးၸႂ်ဢမ်ႇလီၼၼ်ႉ တေဢမ်ႇလႆႈပဵၼ် တေဢမ်ႇလႆႈပွင်ၸဝ်ႈႁၢင်ႈၸႃႉ။ ႁၢင်ႈၸႃႉၼၼ်ႉ ပေႃးဝႃႈလႆႈပွင်မႃးယဝ်ႉ ၸႂ်တြႃးမီးယဝ်ႉ တေပဵၼ်ႁၢင်ႈလီၵႂႃႇ တေပဵၼ်ဢၼ်ႁၢင်ႈလီၵႂႃႇ။ ၵွပ်ႈပိူဝ်ႈၼႆလႄႈ ထမ်ႇမတေႇသၼႃႇတေႃႇတြႃးတေႃႇၽြႃးပဵၼ်ၸဝ်ႈ ဢၼ်ပုတ်ႉထမဵတ်ႉတႃႇႁဝ်းႁႃး သြႃႇတၵႃႇၽၢႆႇပႃႈၼႂ်း သြႃႇၸဝ်ႈ ၵျွင်းဝဵင်းမိူင်းၽၢင် ၵျွင်းဢွၵ်ႇ ၼႆႉၵေႃႈ ပိူဝ်ႈၸေႇတၼႃႇသတ်ႉထႃႇတြႃး ပိူၼ်ႈဢၼ်မွၵ်ႇမူဝ် ပေႃႇမႃးၼႂ်းၵၢင်ၼွင် ဢမ်ႇမွင်ဢမ်ႇသဝ်း ဢွၼ်ဢဝ်ၸဝ်ႈၶႃႈတၵႃႇယိင်းၸၢႆး တင်းမူတ်းတင်းသဵင်ႈ ၼႂ်းဝဵင်းမိူင်းၽၢင် ပဵၼ်ပၢင်ပွႆးတြႃး ပထမတေႇၸငဝ်ႈ ပီ ၽ.ศ. 2537 လႆႈႁဵတ်းပၢင်ပွႆးတြႃး လိူၼ်ၵမ်လွင်ႈ 13 ဝၼ်းၼေႃႈ။ မိူဝ်ႈၼႆႉ ၵွပ်ႈပိူဝ်ႈၼႆလႄႈ ႁႂ်ႈပေႃးပဵၼ်တႃႇၼၵုသူဝ်ႇ သီႇလၵုသူဝ်ႇ ပုၵ်ႉၵူဝ်ႇထွမ်ႇ ပုၵ်ႉၵူဝ်ႇႁေႃး ပုၵ်ႉၵူဝ်ႇယိၼ်း ဢၵျူဝ်းၼႃးဝုၼ်ပုၼ်ႈၽွၼ်း တင်းလူင်တင်းလၢႆ ႁဝ်းႁႃးသြႃႇတၵႃႇ ဢၼ်လႆႈထွမ်ႇလႆႈႁေႃးလႆႈယိၼ်းၵၼ်ၼႆႉ ၸင်ႇလႆႈဝူၺ်ႇႁွတ်ႈၸွတ်ႇထိုင် တေႇဝဝုတ်ႉ တေႇဝရႃႇ ၸဝ်ႈပႂ်ႉဢိူင်ႇ ၸဝ်ႈပႂ်ႉယွင်း ၸဝ်ႈပႂ်ႉၵၢၼ်ႇ ၸဝ်ႈပႂ်ႉၵျွင်း ၸဝ်ႈပႂ်ႉဝၢၼ်ႈပႂ်ႉမိူင်း မိူင်းၽၢႆ ၸဝ်ႈဢၼ် လူဝ်ႇႁူမ်ႇႁွတ်ႈၸွတ်ႇတူၺ်းထိုင် ႁဝ်းသြႃႇတၵႃႇ တင်းမူတ်းတင်းသဵင်ႈ ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈမိူင်းၵူႈတီႈတီႈ ၸဝ်ႈပႃႇမႆႉသႅၼ်လမ်း ၸဝ်ႈလႆႈၶမ်းၵူႈငွၼ်း ၸဝ်ႈမႆႉလူင် ၸဝ်ႈၵႃႇ ၸဝ်ႈပႃႇမႆႉလူင် ၸဝ်ႈၵူင်မႆႉယႂ်ႇ ႁဵမ်ၵႃႈၵိုၵ်းပႃး ယုၵ်ႉၶႃႈၸူး တီႈဝႃႈၶႃႈၸူး ဢမဵဝ်းၼၢတ်ႈၵွင် သတူႉလေႃး ၵမ်ႇပရႃႇ လႄႈ ပႃးၶုၼ်ၸီႇၵျႃႇမၢင်ႇ 33 ၸဝ်ႈ ႁူမ်ႈၶဝ်ႈ ၶုၼ်လိူၼ် ၶုၼ်လၢဝ် ၶုၼ်ဝၼ်း ၶုၼ်ၽူၼ် ၶုၼ်လူမ်း ၶုၼ်ၵူပ်း ၶုၼ်သူႇရသတီႇ ၼၢင်းသူႇရသတီႇ မိမိၶရၢမ်ႇ ၵႃႈၵိုၵ်းပႃးမိူင်းၽိဝ် ပႃးမိူင်းသၢင် သၢဝ်းထၢပ်ႈ ၸဝ်ႈဝတ်ႉၶူင်းၵၢင် ပၢင်မၢင်ႇလၢႆး ၶၢႆးထိုင်ၼႃႈ ၵႃႈၵိုၵ်းပႃးသၢင်လိၼ် တိၼ်လွႆသဝ်မိူင်း ၼႂ်းတိုင်ၼိူဝ်လွႆ ပတ်းၵွႆဝူၺ်ႇသဵင်ႈ ၸိူဝ်းပႆႇႁွတ်ႈဝႆႉ ၸိူဝ်းပႆႇႁွတ်ႈၼိပ်ႉပၢၼ်ႇ ၽႃႈဝဵင်းတဵင်ႈ မီးယုၵ်ႉၵႃႈလႂ်သင် မီးၼၢမ်ႇသေၵႃႈလႂ်သင် မီးယုၵ်ႉမီးၼၢမ်ႇၼႆႉသေၵႃႈလႂ်သင် တင်းမူတ်းတင်းသဵင်ႈၼၼ်ႉ ၵႃႈပဵၼ်သီႇၸိင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၵႃႈဢၼ်တႃၶမ်းၽြႃးၸဝ်ႈႁဝ်းႁၼ်ထိုင်ၼၼ်ႉ ဢမျႃး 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 ၵုသူဝ်ႇဢၵျူဝ်း ဝူၺ်ႇႁွတ်ႈၸွတ်ႇထိုင် တင်းမူတ်းတင်းသဵင်ႈ ၸိူဝ်းပႆႇႁွတ်ႈၼိပ်ႉပၢၼ်ႇ ၽႃႈဝဵင်းတဵင်ႈ မီးယုၵ်ႉမီးၼၢမ်ႇၵႃႈလႂ်သင် မီးယုၵ်ႉမီးၼၢမ်ႇၵႃႈလႂ်သင် ဢမျႃး ဢမျႃး ၼိပ်ႉပႃႇၼသ်သ ပိတ်ႉၸေႇ ႁေႃးတု ႁုပ်ႈၸူး သွင်ႁႃႈ မိူၼ်ၼင်ႇ သွင်ႁႃႈ ႁဵတ်းၼင်ႇလူင်မွၵ်ႇ သွင်သွၵ်ႇ ႁဵတ်းၼင်ႇပိူၼ်ႈလင်ႇတၢင်ႇဝႆႉ ၸင်ႇၼႆ ဢေႃးၵႃႇပီႇပီႇ တွႆႇတၢၼ်းၶႃႈၼႃႈ သႅင်ၼႄပၼ် ၸဝ်ႈထမ်ႇမူဝ်း ထမ်ႇမူဝ်း ၵျူဝ်းၵွႆဢလီ ၼႂ်းပီဝၼ်းၼႃႈၶိုၼ်း မၼ်းတိုၼ်းၵွႆယၢၼ်တၢင်းၽၢၼ်သၢင်းလႄႈ မဝ်ႇမီးၶီႈၵိတ်ႇၶွင် ၸဝ်ႈထမ်ႇမူဝ်း ပိူင်ႁေႃႁွင်ႈယဝ်ႉ ၸွင်ႇဝႃႈ ၶုၼ်မိူင်း ၶုၼ်မိူင်းၼႆႉ ပေႃးၸွမ်းတြႃးယဝ်ႉ ၽႃႇၽၵ်းၵႃႇၵေႃႈ လႆႈၵႃႈပူၼ်ႉတၢင်းၶီႈလၢႆသမ်ႉဝႃႈ ပေႃးၶုၼ်မိူင်းၸွမ်းတြႃးၵေႃႈ ဝၼ်းၼႃႈၽႃတၢင်းၵေႃႈ ပဵၼ်ဢၼ်ၵတ်းၸႂ်ၶေႃးၶျၢမ်းၶျႃႇ ၵျွင်းၵႃႇၽၵ်းၵႃႇၵေႃႈ ၵႃႈငၢႆႈၶၢႆၶၢတ်ႇ ၵၢတ်ႇၵေႃႈဢမ်ႇဝႆး ပွႆးၵေႃႈဢမ်ႇဝႆး ယိင်းၸၢႆးၵေႃႈ ပျေႃႇမူၼ်ႈလၢႆသမ်ႉ မၼ်းမူၼ်ႈၸႂ်သိူဝ်းမိူင်းတႂ်ႈ သိုပ်ႇၵိၼ်မူၼ်ႈၸႂ်ၵူႈယိင်းၸၢႆးဝႃႈ ပေႃးဝႃႈၶုၼ်ဢေႃႈ ပေႃးဝႃႈၶုၼ်ဢမ်ႇမီးတြႃးၵေႃႈ ဝၢၼ်ႈမိူင်းတၵ်းသႃႇတၵ်းၵဝ်ႇ လၢႆၽဝ်ႇၵူၼ်းသဵင်ႈတီႈလၢႆသမ်ႉ ၼႃႈမိူင်းသဝ်ၵမ်မၼ်း တဵၵ်းၶီႈၶူမ် ပေႃးဝႃႈၶုၼ်မီးတြႃးၵေႃႈ ဝၢၼ်ႈၼႃႈမိူင်းၵွႆယႃႈသႂ် ၽႂ်ၵေႃႈယိၼ်းသိူဝ်း ၽႂ်ၵေႃႈပဵၼ်ဢၼ်ၵတ်းယဵၼ် ၼႂ်းပီဝၼ်းၼႃႈၶိုၼ်းၵေႃႈ ၸိုၼ်ႈၸိုၼ်ႈၼႃႈၸႃႉ ၵၢင်ၸႂ်ၽႂ်ၵၢင်ၸႂ်မၼ်း ၵႅၼ်ႇပွႆးလုၵ်ႈၵၼ်ႇ ပေႃးလုမ်းသေႃးသေႃး ႁဵတ်းလွင်ႈသင်ၵေႃႈ မၼ်းၵႅၼ်ႇၵွႆၵႄႇသုတ်းၸၢတ်ႈ မိူၼ်ၼင်ႇၵႂၢမ်းလၢတ်ႈၼၼ်ႉယဝ်ႉဝႃႈ ပေႃးၶုၼ်ဢွၵ်ႇမႃး ပေႃးၶုၼ်ၼႃႈမိူင်း ဢမ်ႇမီးတြႃး သႃႇသႃႇမွင်မွင်ၵေႃႈ ၽၵ်းၵႃႇၵျွင်းၵႃႇ ၽၵ်းၵႃႇပွင် ဢၼ်လႂ်ၵေႃႈ ၸဵၼ်ႇၸႃႇ ပေႃးတၼ်းၸႂ်ၽႂ်ၸႂ်ၽႂ်ၸႂ်မၼ်း ၼႂ်းပီၶိုၼ်းဝၼ်းၼႆႉ သဝ်းယၢၵ်ႈၶေႃၶူမ် ၼႃႇ ၸႂ်လႆႈသဝ်းယၢၵ်ႈၶေႃၶူမ် ဝူၼ်ႉၸႂ်ဝူၼ်ႉၶေႃး ၵေႃႈႁႂ်ႈထၢၼ်ႈမီးလူမ်မၼ်း တေႃႇမဝ်ႇသႃႇဝႃႈ မဝ်ႇသႃႇဝႃႈ ပေႃးဝႃႈၶုၼ်မိူင်းမီးတြႃးၵေႃႈ ပဵၼ်ဢၼ်ၵတ်းၸႂ်ၶေႃးၶျၢမ်းၶျႃႇ ႁႅင်းၵေႃႈတေႃႇၵွင်ၵေႃႈ ၵႃႉၵျႃႉၵၢင်ႉၵေႃႈမျၢတ်ႈ လၢတ်ႈႁၼ်ၵေႃႈ ပဵၼ်ဢၼ်ၸိူဝ်းဢၼ်ၸႂ်ႈ ၵျွင်းၵႃႇၽႂ်ၵႃႇၽႂ်ၵေႃႈ ယိၼ်းမူၼ်းၸႂ်ၵူၺ်း ယိၼ်းၸႂ်ဝႃႈ ၸွင်ႇၵၢမ်ႇၼႂ်းဢွင်ႈၸေႇယႃႇ တူင်ႉသူႈသပ်ႉပႃႇမင်ႇၵလႃႇ တဵမ်ၼုမ်ႇတဵမ်ထဝ်ႈ တဵမ်ၸဝ်ႈတဵမ်ၶႃႈ တင်းသဵင်ႈ ဝႆႉၸႂ်ၸေႇၼႃႇယိၼ်းတြႃးၼေႃႈ။ ၽူႈလႂ်ၵေႃႈ ဢဝ်ယွၼ်းဢဝ်ဢၵျူဝ်း ပၢၼ်ၽီပၢၼ်ၵူၼ်း ၼင်ႇၽႂ်ႁႃမၼ်း ၵႅၼ်ႇတူဝ်ပႃး မိူဝ်းၼႆႉမိူဝ်းၼႃႈ ၸွင်ႇဝႃႈ ယႃႇမႃးလဵဝ် ယုပ်ႈဢဝ် 10 ထႅဝ်ပၢႆ မိူဝ်းၶိူဝ်း ဢတိင်ႇယွင်ႇၵိင်ႇ ၼပ်ႉၽူႈၶျႃႉ ႁၢင်ႈၽႂ်ႁၢင်ႈမၼ်းၼေႃႈ ၸဝ်ႈယိင်းၸၢႆးတၵႃႇ ဢွၼ်ၵၼ်လႆႈပဵၼ်တင်း ထမ်ႇမတႃႇၼ ထမ်ႇမသဝၼႃႇ ၵၢင်ၵျွင်း ႁႂ်ႈဢွၼ်ဢွင်ႇၸေႇယႃႇ တုသုၶ ၶျၢမ်းၶျႃႇဝၢၼ်လိုၼ်း ႁႃသႅင်ႁႃဝူဝ်း ႁႃဢုတ်ႉၸႃႇပိတ်ႉၸေး ႁႃၶူဝ်းငိုၼ်း ႁီႇၶူဝ်းၶမ်း တင်းမူတ်းတင်းလၢႆ ၼႂ်းသၢႆဝၼ်းလႅင်း မီးမႃး ႁၢင်ႈၽႂ်ႁၢင်ႈမၼ်း ၵႅၼ်ႇၼႃႇၵိုၼ်း ယႃႇၵၢတ်ႈ မိူၼ်ၼင်ႇၵႂၢမ်းသူးတွင်းလၢတ်ႈ ယႃႇမႃးလဵဝ် တွႆႇတၢၼ်ႇၶၢၼ်ႇ ၸႅင်ႈတြႃး ၵျႃႉယိုတ်းမိူဝ်ႈၵၢင်ၶိုၼ်းယဝ်ႉ ၵျႃႉယိုတ်းမိူဝ်ႈၵၢင်ၶိုၼ်း လူးၵွၼ်ႇ ဝႆႉသေပဵၼ် ပထမၵုသူဝ်ႇ သေၼႃႇၵုသူဝ်ႇ ၸွႆႈမႃး ၸွႆႈမႃး ၸွႆႈထွၵ်ႈ ယင်းႁွၼ်ႇႁိူဝ်ႈၵႂၢင်ႈ ဢဝ်ၼႆႉၵႂႃႇၼႃႈ ႁႂ်ႈလႆႈၵိၼ်လူႇယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇတႄႉ ၼင်ႇလၢတ်ႈ သိုဝ်ႈသႃႇၵၢင်ၸႂ် တဵမ်ဢၼ်ၵၢၼ် တဵမ်ၵျွင်း တဵမ်ဢိူင်ႇ တဵမ်ယွင်း ဝၼ်းၼႃးၽႃတၢင်း တဵမ်မဵဝ်းတဵမ်ဝဵင်းလႄႈ ပဵင်းၸူၵ်ႈတူဝ်ၽႂ်ၸႂ်မၼ်း ႁဵတ်းသင်ပွင်သင် ဝၼ်းလႅင်းၶိင်ႇၶိုၼ်းၼႂ်ယႃႇၵၢတ်ႈ ႁႅင်းၵေႃႈပေႃးဢွင်ႇၵႂၢႆႇ ထိုင်တီႈမၼ်းမျၢတ်ႈ ယၢမ်းလဵဝ် တွႆႇတၢၼ်ႇၶၢၼ်ႇ ၸႅင်ႈတြႃး ၵျႃႉယိုတ်ႈယဝ်ႉ ၵိုတ်းၼႃႈသီႇပဵၼ်ၵမ်ႇ ပဵၼ်ၵမ်ႇ ပဵၼ်ၵမ်ႇတြႃးထမ်း မုၼ်သႅင်ၶမ်းလႅင် ၽြႃးၼမ်ႉၸိမ်သႂ်မဵတ်ႉတႃႇ ၵႂၢမ်းမႃးၼႆႉ ဢွင်ႇသီႇယႃႇတု သုၶ ၶျၢမ်းသႃႇ မင်ႇၵလႃႇ တဵမ်ဝၢၼ်ႈတဵမ်မိူင်း ႁိူင်းပူၼ်ႉလိူဝ်ၵႄႈ ၵႂၢင်ႈလွတ်ႈသႅၼ်ၽေး ၵတ်းၸိုၼ်ႈဢေႇပူၼ်ႉလိူဝ်တွၼ်း သႂ်ၸိုၼ်ႈၸွၼ်ႈငွၼ်း ၶႂ်ႈလႆႈယၢင်ႇၵေႃႈယွၼ်း ၵႃႈၸိၵ်းၽႂ်ၸႂ်ၽႂ်မၼ်း ႁႂ်ႈလႆႈဢွင်ႇသီႇယႃႇ သုၶ ၶျၢမ်းသႃႇ မိူၼ်ၼင်ႇၵႂၢမ်းသူးတွင်းၼၼ်ႉဝၼ်း မိူၼ်ၼင်ႇၵႂၢမ်းသူးတွင်းၼၼ်ႉ ၽႂ်မၼ်း ႁႅင်းၵေႃႈ ၶႅၼ်းတေႃႈ ပေႃးလႆႈၸဵဝ်းတူဝ်ႈတဵမ်တၼ်း လူၺ်ႈတႃႇ မုၼ်ဝႆႉမုၼ်ၼေႃႈ။